ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁၼ်တုၵ်ႉၶတၢင်းၼွၵ်ႈ ႁိုဝ်ၶဝ်ႈၵႂႃႇသွၵ်ႈတၢင်းၼႂ်း ႁေႃးဝႆႉမိူဝ်ႈဝၼ်းထီႉ 17 လိူၼ် 9 ပီ 2562 ဝႃႇ တီႈဝတ်ႉဢၼတ်ႉတဝိပသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ပိုတ်ႇတႃ သမ်ႇမႃႇတိတ်ႉထိ ၶဝ်ႈၵႂႃႇႁၼ် သၽႃႇဝဢၼ်တႄႉ သမ်ႇမႃႇသင်ႇၵပ်ႉပ ႁၼ်သၽေႃးတီႈမၼ်းပဵၼ်ဢၼ်တႄႉ။ ပေႃးတေဝႃႈတႄႉတႄႉၵေႃႈ သမ်ႇမႃႇတိတ်ႉထိၼၼ်ႉ ၶဝ်ႈၵႂႃႇႁၼ်သၽေႃးတီႈမၼ်းပဵၼ်ဢၼတ်ႉတ။ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈမၼ်းပဵၼ်ဢၼတ်ႉတ။ ၸွင်ႇတေဝႃႈ သမ်ႇမႃႇတိတ်ႉထိၼၼ်ႉ ပဵၼ်ၵေႃႉႁၼ်တႄႉ၊ သမ်ႇမႃႇသင်ႇၵပ်ႉပၼၼ်ႉ ပဵၼ်ၵေႃႉႁႃပၼ် ၵေႃႈၸႂ်ႈ။ ၸွင်ႇတေဝႃႈ ဢၼ်လႂ်ၵေႃႈယဝ်ႉတႄႉ တီႈမၼ်းပေႃႇၵိူတ်ႇၶိုၼ်ႈမႃး တီႈမၼ်းၽႄႈတိုၼ်းမႃးၼၼ်ႉ မၼ်းၽႄႈတိုၼ်းမႃးတီႈလႂ်ၼႆ ငဝ်ႈမၼ်းၼႆႉ ဢၵျွင်းဝၼ်းလင်ၼႆႉ ဢၵျွင်းဝၼ်းလင် တီႈပူၼ်ႉမႃး ၼႂ်းၽဝၸၢတ်ႈပူၼ်ႉမႃးၼၼ်ႉၼႆႉ ၸွင်ႇတေဝႃႈ ၸၢတ်ႈပူၼ်ႉမႃးၼၼ်ႉ ႁဝ်းပဵၼ်သင်ၼေႃႈ၊ ႁဝ်းမီးသင်ၼေႃႈ၊ ႁဝ်းပဵၼ်လုၵ်ႈၽႂ်၊ ႁဝ်းပဵၼ်ၵူၼ်းမဵဝ်းႁိုဝ်၊ ႁဝ်းလုၵ်ႉတီႈလႂ်မႃးၼႆႉ ဢမ်ႇလူဝ်ႇၵႂႃႇဝူၼ်ႉ ဢမ်ႇလူဝ်ႇၵႂႃႇႁွႆႈ ၸပ်းတိတ်း။ ဢၼ်တီႈႁဝ်းပဵၼ်မႃးဝၼ်းလင်ၼၼ်ႉ မၼ်းပဵၼ်ဢဝိၸ်ႉၸႃႇ ၵွပ်ႈပိူဝ်ႈႁၼ်ၽိတ်းၼၼ်ႉ၊ ၵွပ်ႈပိူဝ်ႈႁၼ်ၽိတ်းယဝ်ႉၼႆ ၸင်ႇတေလႆႈမႃးပဵၼ်သင်ႇၶႃႇရ။ သင်ႇၶႃႇရၼႆႉၵေႃႈ ပဵၼ်ၶွၵ်ႈတၢႆၶွၵ်ႈၵိူတ်ႇ၊ ၵိူတ်ႇမႃးၼႂ်းသင်ႇၶႃႇရ တီႈပဵၼ်ၵူၼ်းၼႆႉ လႅၵ်ႈလၢႆႈမႃးပဵၼ်ၵူၼ်းၼႆႉ ဢၼ်တီႈပိူၼ်ႈႁွင်ႉၵၼ်ပဵၼ်ပီႇငႅပ်ႈၼၼ်ႉ။ ၸွင်ႇတေဝႃႈ လႅၵ်ႈလၢႆႈမႃးပဵၼ်ၵူၼ်းၼႆႉ ပေႃးတေဢဝ်ၼႂ်းထမ်ႇမတြႃးဝႃႈတႄႉၼႆၵေႃႈ မၼ်းၵေႃႈယင်းတိုၵ်ႉမိူၵ်ႈ မၼ်းယင်းတိုၵ်ႉႁၼ်ၽိတ်းယူႇၼၼ်ႉ။ ၵူၺ်းၵႃႈ ပေႃးတေဢဝ် ၵၢမ်ႇၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈ ၼႂ်း 26 ပုင်ႇၼၼ်ႉ တင်ႈတႄႇဢပႃႇယသီႇ ၽုမ်ႇမိသီႇ ႁွင်ႉဝႃႈ သတ်ႉတရိတ်ႉသၢၼ်ႇ ပေႇတ ဢသုရၵၢႆႇ ၼႃးရၢႆး ယဝ်ႉၵေႃႈ မိူင်းၶူင်းၵၢင် ၼႂ်းၵုၼ်သီႇၵုၼ်ၼႆႉ ၼႆႉႁွင်ႉဝႃႈ ၵုၼ်တၢင်းၸၢၼ်းၼႆႉ တီႈႁဝ်းယူႇၼႆႉ ႁွင်ႉဝႃႈ မၸ်ႉၸျိမ ၵုၼ်ၸုမ်ႇပူႇတီႇပႄႇ ယဝ်ႉၵေႃႈ မိူင်းၽီႁူၵ်းၶူင်း မိူင်းသၢင် 15 ၶူင်းၼၼ်ႉ ၼႂ်းတင်းမူတ်းတင်းသဵင်ႈ ၼႂ်း 26 ပုင်ႇၼၼ်ႉၼႆႉ ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼၼ်ႉၼႆႉ ပဵၼ်ၵူၼ်းၼႆႉ။ ဢၼ်ၸိူင်ႉတီႈဝႃႈ ႁဝ်းပဵၼ်သင်ၵေႃႈယဝ်ႉ ၵိူတ်ႇမႃးပဵၼ်ယိင်းပဵၼ်ၸၢႆး ႁၢင်ႈလီႁၢင်ႈၸႃႉ တၢင်းလင်ပဵၼ်ႁိုဝ် ပဵၼ်မႃးပဵၼ်ၸိူင်ႉၼႆၼေႃႈ။ ၵဝ်ၵိူတ်ႇမႃးၼႂ်းၽဝၸၢတ်ႈၼႆႉပၢၼ်ၼႆႉ မီးလုၵ်ႈၵေႃႈလိူဝ်ၵမ်း မီးၽူဝ်မီးမေးၵေႃႈ ဢမ်ႇမိူၼ်ဢူၵ်းမိူၼ်ၸႂ်၊ မီးငိုၼ်းမီးၶမ်းၵေႃႈ ႁႃၸဝ်ႉၵိၼ်ၶမ်ႈ၊ ၸၵ်းႁူဝ်ဢမ်ႇလႆႈ ၸၵ်းႁၢင်ႈဢမ်ႇလႆႈ။ ပေႃးမီးငိုၼ်း ၵူၼ်းသမ်ႉဢမ်ႇမိူၼ်ၸႂ်၊ ပေႃးၵူၼ်းမိူၼ်ၸႂ်ၼႆ သမ်ႉဢမ်ႇမီးငိုၼ်းၼႆ ၵမ်ႈၼမ်ၼႆႉ ႁဝ်းတေထၢင်ႇၽိတ်းထၢင်ႇပိူင်ႈၼၼ်ႉၼႃႇ။ ၸွင်ႇတေဝႃႈ ၵၢၼ်တဵၵ်းထီႉႁၼ်ဢၼ်မၢၼ်ႇမႅၼ်ႈၼႆႉ မၼ်းတေလႆႈႁၼ်တင်ႈတႄႇငဝ်ႈ တင်ႈတႄႇၸွၵ်းၸွၵ်းၸိၵ်းၸိၵ်းၼႆၵေႃႈ မိူဝ်ႈႁဝ်းဢမ်ႇပႆႇႁၼ်ၸဵပ်း မိူဝ်ႈႁဝ်းဢမ်ႇပႆႇႁၼ်ထမ်းတူဝ်ၼၼ်ႉၼႆၵေႃႈ ႁဝ်းဝူၼ်ႉပဵၼ်ၶေႃႈတြႃးထမ်းၼႆၵေႃႈလႆႈယူႇ။ ၸွင်ႇတေဝႃႈ ယႃႇပေထၢင်ႇလဵၵ်ႉ ၼႂ်းတူဝ်ၸႂ်ၸဝ်ႈၵဝ်ႇၼင်ႇၵဝ်ႇ။ ၼႂ်း 26 ပုင်ႇ တင်းမူတ်းတင်းသဵင်ႈၼၼ်ႉၼႆႉ ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼၼ်ႉ တႃႇတေပဵၼ်ၵူၼ်းၼၼ်ႉၼႃႇ မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ။ ၵေႃႈၼႆ ပဵၼ်ၵူၼ်းယဝ်ႉၼႆႁႃႉ ပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၼႆႉၵေႃႈ ၼႂ်းပႃႇလိတီႈႁွင်ႉဝႃႈ ပၼ်ႇၸတုလၽ ဢၼ်လႆႈယၢပ်ႇၼႃႇႁႃႈပိူင်ၼၼ်ႉၼႃႇ။ ၼိုင်ႈၼႆႉ ႁဝ်းမႃးၵိူတ်ႇပဵၼ်ၵူၼ်းၼႆႉ ၵၢမ်ႇလီ။ သွင်မႃးၼႆႉ ၵိူတ်ႇပဵၼ်ၵူၼ်းယဝ်ႉၼႆႉ သမ်ႉမႃးထူပ်းၺႃးပုတ်ႉထသႃႇသၼႃႇ ဢၼ်ၼႆႉ ၵၢမ်ႇလီၼမ်ႇပၢတ်ႈသွင်။ သၢမ်မႃးၼႆႉ ထူပ်းၺႃးပုတ်ႉထသႃႇသၼႃႇယဝ်ႉၼႆႉ သမ်ႉမႃးလႆႈထွမ်ႇၺႃးသဵတ်ႈၸႃႇၶွင် သမ်ႇမႃႇသမ်ႇပုတ်ႉထ တေပဵၼ်သဵၼ်ႈတၢင်းသၢႆတၢင်း တႃႇတေဢွၵ်ႇ ၼႂ်းသင်ႇသႃႇရႃႇဝူတ်ႉတုၵ်ႉၶ ၶွၵ်ႈတၢႆၶွၵ်ႈၵိူတ်ႇၼၼ်ႉၼႆႉ ႁွင်ႉဝႃႈ ႁဝ်းလႆႈမႃးထွမ်ႇငိၼ်းၺႃး သဵတ်ႈၸႃႇသီႇပႃး တုသၼိမ ဢၼ်ဝႃႈၼၼ်ႉ တုၵ်ႉၶသဵတ်ႈၸႃႇ မၵ်ႉၵသဵတ်ႈၸႃႇ ၼိရေႃးထသဵတ်ႈၸႃႇ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇၼၼ်ႉ သဵတ်ႈၸႃႇသီႇပႃးၼႆႉ ဢၼ်ၼႆႉ ႁဝ်းၵေႃႈလႆႈမႃးထွမ်ႇမႃးငိၼ်း။ ၵေႃႈၼႆႉ ႁဝ်းမႃးထွမ်ႇမႃးငိၼ်းယဝ်ႉၼႆႉ ႁဝ်းသမ်ႉမီးၸႂ်သတ်ႉထႃႇယုမ်ႇယမ် ၵႂၢမ်းသင်ႇၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈ။ ဢၼ်ၼႆႉ ပေႃးႁဝ်းဢမ်ႇယုမ်ႇ ႁဝ်းဢမ်ႇယမ်ၵေႃႈ ႁဝ်းဢမ်ႇမႃးၼင်ႇၵဝ်ႇ။ ႁဝ်းၵေႃႈယူႇႁိူၼ်းၼႆႉ ၵွပ်ႈပိူဝ်ႈႁဝ်းယုမ်ႇ တီႈၵႄႇသုတ်းမၼ်းၵေႃႈ သတ်ႉထႃႇဢမ်ႇၼမ်ၵေႃႈ ၵႄႇၼႆႉမၼ်းတိုၼ်းမီးဢႃႈ။ ပေႃးႁဝ်းဢမ်ႇယုမ်ႇၼႆၵေႃႈ ပိူၼ်ႈပဵၼ်ပၢၵ်ႇပဵၼ်ႁဵင်ပဵၼ်လၢၼ်ႉ ပိူၼ်ႈၵေႃႈဢမ်ႇႁဵတ်းလႆႈၼင်ႇၵဝ်ႇလူး။ ၸင်ႇလီဝႃႈ ႁူႉယူႇလီလီဝႃႈ ၼႂ်းၶၢဝ်းတၢင်း 1 ၼႃႇရီႇ 2 ၼႃႇရီႇ ပူၼ်ႉပူၼ်ႉၵႂႃႇၼၼ်ႉၼႆႉ ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်း ဢမ်ႇႁႂ်ႈယွမ်းၼၼ်ႉၼႆႉ ႁဝ်းၵေႃႈလႆႈထွမ်ႇ လႆႈသိုပ်ႇၶၢဝ်ႇမႃး လႆႈသိုပ်ႇၶၢဝ်ႇမႃး မိူဝ်ႈပီဢွၼ်ၵေႃႈမီး၊ လႆႈသိုပ်ႇၶၢဝ်ႇမႃး ၼႂ်းၶၢဝ်းတၢင်း လိူၼ် 2 လိူၼ် 3 လိူၼ်ၼႆႉၵေႃႈမီးၼႆႉ။ ပေႃးႁဝ်းဢမ်ႇႁတ်း ႁဝ်းဢမ်ႇႁၢၼ် ႁဝ်းဢမ်ႇမီးသတ်ႉထႃႇယုမ်ႇယမ်ၼိူဝ် ၵႂၢမ်းသင်ႇသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈတႄႉၵေႃႈ ႁဝ်းဢမ်ႇမႃးႁွတ်ႈထိုင်တီႈၼႆႈၼင်ႇၵဝ်ႇ။ ဢၼ်ၼႆႉပွင်ႇဝႃႈ ႁဝ်းမီးသတ်ႉထႃႇယုမ်ႇယမ်။ ၵေႃႈၼႆ ႁဝ်းမီးသတ်ႉထႃႇယုမ်ႇယမ်ယဝ်ႉၼႆ ႁဝ်းသမ်ႉလႆႈၵျၢင်ႉတိုဝ်းၵမ် ၼႂ်းဢၼတ်ႉတဝိပတ်ႉသၼႃႇ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ။ ဢၼ်ၼႆႉမၼ်းတဵမ်ထူၼ်ႈယဝ်ႉဢႃႈ၊ ႁဝ်းဢမ်ႇလူဝ်ႇၼႄးယဝ်ႉ။ ၸင်ႇလီဝႃႈ ႁဝ်းယႃႇပေဝႆႉ တူဝ်ႁဝ်းထၢင်ႇလဵၵ်ႉၼင်ႇၵဝ်ႇ။ ၸင်ႇလီဝႃႈ ဢၼ်ၼႆႉ ႁဝ်းပဵၼ်လၢပ်ႈတီႈဢၼ်ယႂ်ႇ ပဵၼ်ၸူၵ်ႈယႂ်ႇ လၢပ်ႈယႂ်ႇ၊ ဢမ်ႇလၢပ်ႈဢၼ်လႂ် ၸူၵ်ႈဢၼ်လႂ် ၵေႃႈမၼ်းတၢၼ်ႇလၢပ်ႈဢၼ်ၼႆႉ ၸူၵ်ႈဢၼ်ၼႆႉလႆႈ။ ၸင်ႇလီဝႃႈ ယႃႇပေႁၼ်ၽိတ်းတူဝ်ၸဝ်ႈၵဝ်ႇၼႆႉ၊ ယႃႇပေထၢင်ႇလဵၵ်ႉတူဝ်ၸဝ်ႈၵဝ်ႇ ဢၼ်ဝႃႈၼၼ်ႉ။ ၵၢမ်ႇလီ ဝုၼ်မီးတႄႉတႄႉၼႆႉ တီႈႁဝ်းလႆႈမႃးထူပ်း ႁွင်ႉဝႃႈ ပၼ်ႇၸတုလၽ ဢၼ်လႆႈယၢပ်ႇၼႃႇႁႃႈပိူင်ၼႆႉ ႁဝ်းဢမ်ႇယၢပ်ႇဝႃႈ ၼႂ်းႁႃႈပိူင်ၼၼ်ႉ။ ၸင်ႇလီဝႃႈ ဝၼ်းလင် ဢၵျွင်းဝၼ်းလင်ၼႆႉ ဢမ်ႇလူဝ်ႇထၢင်ႇလဵၵ်ႉဝႃႈ ႁဝ်းပဵၼ်သင်မႃး ယဝ်ႉၵေႃႈ ယႃႇပေသေလၢႆ ယႃႇပေၶွႆတီႈဢၼ်ပိူၼ်ႈပဵၼ်ၽီပဵၼ်သၢင် ပိူၼ်ႈပဵၼ်ၵူၼ်းမီး ၵူၼ်းမီးငိုၼ်းမီးၶမ်းၵေႃႈယဝ်ႉဢႃႈ ႁၢင်ႈလီႁၢင်ႈငၢမ်းၵေႃႈယဝ်ႉဢႃႈ ဢမ်ႇလီၶွႆ။ ဢၵျွင်းဝၼ်းလင် ပိူၼ်ႈႁဵတ်းဝႆႉၸိူင်ႉႁိုဝ်သေတႃႉၼႆၵေႃႈ ပေႃးမႃးၵိူတ်ႇၺႃးၽဝၸၢတ်ႈပၢၼ်ၼႆႉ ၵိူတ်ႇမႃးထူပ်းၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈယဝ်ႉၼႆ ဢမ်ႇပႆႇမီးသမ်ႇမႃႇတိတ်ႉထိ ဢမ်ႇမီးသင်ႇၵပ်ႉပၼႆၵေႃႈ မၼ်းၵေႃႈသမ်ႉတေၶိုၼ်းလူင်းၶိုၼ်းႁိူၼ်းၵဝ်ႇမၼ်းၵူၺ်းၼင်ႇၵဝ်ႇ။ ဢၼ်ၼႆႉ ႁဝ်းလႆႈမႃးထွမ်ႇ ႁဝ်းလႆႈမႃးၵိူတ်ႇပဵၼ်ၵူၼ်း ပဵၼ်ပုတ်ႉထသႃႇသၼႃႇ လႆႈမႃးထွမ်ႇၺႃးတြႃးသဵတ်ႈၸႃႇ လႆႈမႃးဢဝ်သတ်ႉထႃႇယုမ်ႇယမ် လႅဝ်ႉၵေႃႈလႆႈမႃးၵျၢင်ႉတိုဝ်းၵမ်ၼၼ်ႉၼႆႉ ဢၼ်ၼႆႉ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈ ႁဝ်းၵိူတ်ႇမႃးၼႆႉၵေႃႈ ႁဝ်းဢမ်ႇသုမ်းဢဝ် ၵိုင်ႇတၢၼ်ႇ ဢၼ်ႁဝ်းၵိူတ်ႇမႃးပဵၼ်ၵူၼ်းဢႃႈ။ ၸင်ႇလီဝႃႈ ႁဝ်းမႅၼ်ႈလွၼ်ႉတွၼ်းၵႄႈ ၼႃႇၼႃႇ တီႈဢၼ်ႁဝ်းမႃးႁၼ်သဵတ်ႈၸႃႇသီႇပႃးၼၼ်ႉၵေႃႈ ႁဝ်းၵေႃႈမႅၼ်ႈလွၼ်ႉတွၼ်းၵႄႈၼႃႇၼႃႇ။ ဢၼ်တီႈႁဝ်းမႃးႁၼ်ၸဵပ်းၼၼ်ႉ မီးၸဵပ်းၵႅၼ်းတူင်ႉတွတ်ႇၼႂ်းသၢၼ်ၼၼ်ႉ ၼၼ်ႉပဵၼ်တုၵ်ႉၶသဵတ်ႈၸႃႇ။ ဢၼ်ၼႆႉႁၼ်ၼႆႉၵေႃႈ ပေႃးပဵၼ်ၼမ်ႉတွၼ်းၽွၼ်းလီယဝ်ႉဢႃႈ။ ပေႃးႁဝ်းႁၼ်တုၵ်ႉၶ ႁဝ်းဢမ်ႇႁူႉၸၵ်းတုၵ်ႉၶၼႆၵေႃႈ ႁဝ်းဢမ်ႇပဵၼ်ၵူၼ်းၼင်ႇၵဝ်ႇ။ ပဵၼ်ၵူၼ်းၼႆႉ မၼ်းတေလႆႈႁူႉၸၵ်းတုၵ်ႉၶ။ ပေႃးႁူႉၸၵ်းတုၵ်ႉၶယဝ်ႉၼႆ ပေႃးႁူႉၸၵ်းသၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းၼႆ ဢၼ်ၼႆႉၸင်ႇတေၵွႆးၵွႆးပဵၼ်ၵူၼ်းပုတ်ႉထသႃႇသၼႃႇ ၸင်ႇတေပဵၼ်သမ်ႇမႃႇတိတ်ႉထိ ႁၼ်မၢၼ်ႇမႅၼ်ႈမႃး။ ဢေႃႈ ငဝ်ႈမၼ်းလုၵ်ႉတီႈလႂ်မႃး ၵွပ်ႈပိူဝ်ႈၸႂ်ၼႆႉ ၵွပ်ႈပိူဝ်ႈၸႂ်ဢမ်ႇႁူႉၼႆႉ ႁဵတ်းၵႂႃႇၵူႈၸိူဝ်ႉၵူႈလွင်ႈ ၵႃႈဝႃႈၵႃႈပဵၼ်ၼႆႉ ၵွပ်ႈပိူဝ်ႈဝႃႈ လေႃးၽပဵၼ်ႁဵတ်ႇပဵၼ်ငဝ်ႈ လႆႈယဝ်ႉဢမ်ႇယဝ်ႉ ဢမ်ႇဢိမ်ႇဢမ်ႇပိူဝ်ႇ ဢမ်ႇၸၢၼ်းဢမ်ႇၼၢႆႇ ဢၼ်လွင်ႈတုၵ်ႉၶၼႆႉ ဢမ်ႇၸိူၵ်ႈ မီးၵႃႈသုၶၵူၺ်း ဢမ်ႇၸိူၵ်ႈၼႃႇၼၼ်ႉၼႆႉ ဢၼ်ၵေႃႉလႂ်မိူင်းလႂ်ဝၢၼ်ႈလႂ်ၵေႃႈ ပိူၼ်ႈၸူၼ်းၵၼ်ႁိမ် ၸူၼ်းၵၼ်ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼႃႇၼၼ်ႉၼႆႉ တီႈတႄႉၼႆႉ မၼ်းပဵၼ်ၽေးၽႆး ဢၼ်လိူတ်ႇမႆႈႁၢဝ်ႈႁႅင်းၶႅၼ်ႇတႄႉတႄႉ။ မၼ်းမီးၽေးၽႆးဢၼ်လႂ် တီႈဢၼ်ႁၢဝ်ႈႁႅင်းၶႅၼ်ႇၼႃႇၼၼ်ႉတင်းၼႆႉ မၼ်းပဵၼ်ၽေးၽႆးတႄႉတႄႉ။ ပေႃးတေတႅၵ်ႈၼႆ ႁဝ်းတေၵူဝ်၊ ပေႃးႁဝ်းတေတႅၵ်ႈဝႃႈ ၽႆးၼႃးလၢႆးၼႆႉ မၼ်းတၢၼ်ႇႁိုဝ်ၼႆ တၢင်းတုၵ်ႉၶၶၢၼ်ၸႂ်ၼႆႉ မွၵ်ႈၵႃႈႁိုဝ်ၼႆ ပေႃးႁဝ်းတေလႆႈထွမ်ႇလႆႈယိၼ်းၼႆ ၵူဝ် ႁဝ်းၵူဝ်ပႅတ်ႈ။ ၸင်ႇလီဝႃႈ ပေႃးႁဝ်းမႃးႁၼ် ႁဝ်းယုမ်ႇယမ် ႁဝ်းဢမ်ႇၵူဝ်တုၵ်ႉၶ ႁဝ်းဢမ်ႇၵူဝ်ၸဵပ်းယဝ်ႉၼႆၵေႃႈ ႁဵတ်းၵႂႃႇလွႆးလွႆး ပွင်ႇၸႂ်ၶဝ်ႈၵႂႃႇလွႆးလွႆး ယွမ်းႁပ်ႉတုၵ်ႉၶၼမ်ၼမ်။ ပေႃးယိူၼ်ႉလႆႈၵေႃႈ ႁဝ်းယႃႇပေၽိုၼ်ႉ ယႃႇပေၼိုင်။ ပေႃးႁဝ်းယၢမ်ႈၽိုၼ်ႉယၢမ်ႈၼိုင် မွၵ်ႈ 10 ပွၵ်ႈၼႆၵေႃႈ ၵွႆးၵွႆး ၵဝ်ႈပွၵ်ႈ ပႅတ်ႇပွၵ်ႈ ၸဵတ်းပွၵ်ႈ ႁူၵ်းပွၵ်ႈ ႁႃႈပွၵ်ႈ သီႇပွၵ်ႈ သၢမ်ပွၵ်ႈ သွင်ပွၵ်ႈ တေႃႇထိုင်ၼိုင်ႈပွၵ်ႈ တေႃႇထိုင်ပေႃးဢမ်ႇၽိုၼ်ႉ။ ဢၼ်ၼၼ်ႉပွင်ႇဝႃႈ ႁဝ်းမႃးၼႂ်းဢထိထၢၼ်ႇၼႂ်းပွၵ်ႈ ၵမ်းၼႆႉၼႆႉ ႁဝ်းဢမ်ႇသုမ်းဢဝ်။ ႁဝ်းၶႅၼ်းလိူဝ်ၵဝ်ႇ တီႈပူၼ်ႉပူၼ်ႉမႃးၼႆၵေႃႈ ႁဝ်းတေလႆႈႁူႉတူဝ်ၸႂ်ၸဝ်ႈၵဝ်ႇဝႃႈ ၵဝ်မႃးႁဵတ်းတြႃးပွၵ်ႈထူၼ်ႈၼႆႉၼႆႉ ၶႅၼ်းလိူဝ်ၵဝ်ႇဢႃႈ ယၢမ်ႈလိူဝ်ၵဝ်ႇဢႃႈ ႁဝ်းမျၢတ်ႈၵေႃႈ ၸွင်ႇမၼ်းသုမ်းမႃးၼႆ။ ဢၼ်ၼႆႉ ႁဝ်းတူၺ်းၼႂ်းတူဝ်ၼႂ်းၸႂ်ႁဝ်း ၵူႈၵေႃႉၵူႈၵူၼ်းၼႆႉ ဢၼ်ၼႆႉ လမ်ႇလွင်ႈလိူဝ်ပိူၼ်ႈၼႆႉ ဢၼ်ၼႆႉ တီႈႁဝ်းမႃးႁၼ်သဵတ်ႈၸႃႇ တီႈမၼ်းမီးတႄႉ ႁၼ်တုၵ်ႉၶသဵတ်ႈၸႃႇ ၵိူတ်ႇၵႄႇၸဵပ်းတၢႆၼႆသင် ၸဵပ်းၵႅၼ်းတူင်ႉတွတ်ႇၼႄးသၢၼ်ၼၼ်ႉၼႆသင် ႁူႉႁဵတ်ႇႁၢၵ်ႈငဝ်ႈၸွင်း တီႈမၼ်းပဵၼ် ၵႂႃႇႁူႉၸၵ်းဝႃႈ မၼ်းၸဵပ်းၵႅၼ်းတူင်ႉတွတ်ႇၼၼ်ႉၼႆသင် ဢၼ်ႁွင်ႉဝႃႈ လေႃးၽၼၼ်ႉ ႁွင်ႉဝႃႈ ၸိူၵ်ႈဢၼ်သုၶၼႃႇၼၼ်ႉၼႆႉ တေလႆႈၽႃႈ။ ၵေႃႈၼႆ ယွမ်းႁပ်ႉတုၵ်ႉၶ ဢၼ်လႂ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ တေႃႇၼင်ႇတုၵ်ႉၶသုၶၵေႃႈ ႁဝ်းၵေႃႈယၢမ်ႈတိတ်းလႆႈၼႆႉ။ မိူၼ်ၼင်ႇ သုၶပေႃႇၵိူတ်ႇၶိုၼ်ႈမႃးၼႆႉၵေႃႈ ႁဝ်းဢမ်ႇၸူမ်း ႁဝ်းဢမ်ႇတိတ်း။ တုၵ်ႉၶပေႃႇၵိူတ်ႇၶိုၼ်ႈမႃးၼႆႉၵေႃႈ ႁဝ်းဢမ်ႇၵူဝ်။ ဢုပဵၵ်ႉၶႃႇပေႃႇၵိူတ်ႇၶိုၼ်ႈမႃးၼႆႉၵေႃႈ ႁဝ်းတေဢမ်ႇၶၢၼ်ႉ။ ၼႂ်းဝေႇတၼႃႇသၢမ်ပိူင်ၼၼ်ႉ ႁဝ်းတေမီးၸႂ်ႁတ်းႁၢၼ် ႁၼ်ထိုင်သၽေႃးတီႈဢၼ်မၼ်းလႅၵ်ႈလၢႆႈ တီႈဢၼ်မၼ်းမၼ်ႈၵိုမ်းၼႆႉ။ ဢၼ်ၼႆႉမၼ်းၵေႃႈ ပေႃးႁဝ်းၽိုၵ်းၵႂႃႇၵေႃႈ ႁဝ်းတေႁၼ်ယူႇ။ ပေႃးႁဝ်းႁၼ်ဢၼ်ၼႆႉၵႂႃႇၼႆၵေႃႈ မၼ်းတေၵႂႃႇတၢင်းၼႃႈလႆႈ။ ပေႃးႁဝ်းဢမ်ႇႁၼ်ဢၼ်ၼႆႉၼႆ မၼ်းသမ်ႉတေပွၵ်ႈၶိုၼ်းတၢင်းလင်။ ဢၼ်ၼႆႉႁႂ်ႈႁဝ်းၶဝ်ႈၸႂ် ႁဝ်းႁူႉ ဢၢႆႈၸွင်ႇတေဝႃႈ ယႃႇပေၵူဝ်တုၵ်ႉၶၼၼ်ႉ။ ႁဝ်းႁၼ်တုၵ်ႉၶ ၶၢၼ်ၸႂ် တေႃႇထိုင်တူဝ်ပေႃးတေႁၵ်း ႁူဝ်ပေႃးတေပုတ်း ၶႃပေႃးတေၶၢတ်ႇ မိုဝ်းပေႃးတေႁၵ်း ၸႂ်ပေႃးတေၶၢတ်ႇ ဢၼ်ၼၼ်ႉၼႃႇ ပွင်ႇဝႃႈႁဝ်းႁၼ်ထမ်းဢႃႉ။ တေႃႇထိုင်ၸႂ်ပေႃးတေပုတ်းတေၶၢတ်ႇၼၼ်ႉၼႃႇ ႁႂ်ႈမၼ်းပုတ်း ႁႂ်ႈမၼ်းၶၢတ်ႇၶႃႈၵမ်းလဵဝ်။ ဢၼ်ၼၼ်ႉ ပွင်ႇဝႃႈႁဝ်းႁၼ်တႄႉတႄႉဢႃႉ ႁဝ်းလႆႈမျၢတ်ႈယဝ်ႉ။ ႁဝ်းၼင်ႈပွၵ်ႈလႂ် ႁဝ်းမျၢတ်ႈပွၵ်ႈၼၼ်ႉၼႃႇ။ ပေႃးႁဝ်းႁၼ်ထိုင် တေႃႇထိုင်ၸႂ်ပေႃးတေၶၢတ်ႇ ပေႃးမၼ်းၶၢတ်ႇယဝ်ႉၵေႃႈ ဢမ်ႇသုမ်းယဝ်ႉ တႅၵ်ႈလႆႈၸိူင်ႉႁိုဝ်လႃႇၼႆ ပေႃးမၼ်းၶၢတ်ႇၵႂႃႇယဝ်ႉၼႆ ၽြႃးပဵၼ်ၸဝ်ႈတႅၵ်ႈမိူၼ် တႅၵ်ႈပၼ်ၸဝ်ႈဢႃႇၼၼ်ႇတႃႇၼၼ်ႉ ယၢင်ႈၵႂႃႇ ယဝ်ႉၵေႃႈဢဝ်ၼိဝ်ႉမိုဝ်း ၼိဝ်ႉၵွႆၼၼ်ႉ ၵႂႃႇၶွၵ်ႈၶီႈၽုၼ်ႇ တီႈဢၼ်တိတ်းယူႇၼႂ်းလဵပ်ႉ ၼိဝ်ႉၵွႆၼၼ်ႉ ၸင်ႇလႆႈထၢမ်ဝႃႈ ဢႃႇၼၼ်ႇတႃႇ ၼင်လိၼ်မိူင်းလႄႈ ဢၼ်လိၼ်တီႈယူႇၼႂ်းလဵပ်ႉမိုဝ်းၵဝ်ၼၼ်ႉ ဢၼ်လႂ်ၼမ်ၼႆ။ ဢၼ်ၼင်လိၼ်မိူင်းၼႆႉ ၼမ်ၶႃႈဢေႃႈ၊ ဢၼ်လဵပ်ႉမိုဝ်းၸဝ်ႈႁဝ်းၼၼ်ႉ မၼ်းၵႄႇၼႃႇၶႃႈ၊ မၼ်းၼမ်ၶႃႈ။ မိူၼ်ၼင်ႇၼၼ်ၼႃႇ။ ၵေႃႉလႂ်တတ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ ပိတ်းဢပႃႇယသီႇၽုမ်ႇမီးယဝ်ႉၼႆ မၼ်းလိူဝ်မွၵ်ႈၵႃႈ ၼိဝ်ႉမိုဝ်းတီႈဢၼ် ၽုၼ်ႇတီႈဢၼ်တိတ်းယူႇၼိဝ်ႉမိုဝ်း။ ၵေႃႉလႂ်ယင်းဢမ်ႇပႆႇႁတ်းတတ်း ဢမ်ႇပႆႇယွမ်းႁပ်ႉတုၵ်ႉၶ ဢမ်ႇပႆႇႁူႉၸၵ်းတုၵ်ႉၶပဵၼ်ဢၼတ်ႉတလႆႈ ဢမ်ႇပႆႇၸၢင်ႈတိုဝ်းၵမ် ဢမ်ႇႁတ်းႁၢၼ်လႆႈၼၼ်ႉၼႆႉ မၼ်းမိူၼ်ၼင်ႇပထဝီၼႆႉ ဢမ်ႇယဝ်ႉ ဢမ်ႇသုတ်း ဢမ်ႇတိူဝ်ႉႁေပေႃးဝႃႈ ၵိလေႇသႃႇလူင်ၼၼ်ႉ တၢၼ်ႇၼၼ်ႉၼႃႇ။ ၵေႃႈၼႆ ပေႃးမၼ်းတတ်းဢတ်ႉတပႅတ်ႈ ဝိၸိၵိတ်ႉသႃႇပႅတ်ႈၼႆၵေႃႈ မၼ်းၶၢင်ႉမိူၼ်ၼင်ႇၽုၼ်ႇတီႈမၼ်းတိတ်းယူႇ ၶီႈၽုၼ်ႇတီႈမၼ်းတိတ်းယူႇလဵပ်ႉမိုဝ်းၼၼ်ႉပႅတ်ႈၼႃႇၵေႃႈ ဢၼ်ၼႆႉၶိုဝ်းႁဝ်းဢဝ်ဢၼ်ၼႆႉလႄႈ တႅၵ်ႈ ဢၼ်ႁဝ်းတၢႆႁဝ်းၵိူတ်ႇ ပူၼ်ႉမႃးတၢင်းလင်ၼၼ်ႉ ၼမ်မိူၼ်ၼင်ႇၽႅၼ်ႇလိၼ်မိူင်းဢႃႉ။ ယဝ်ႉၵေႃႈ ႁဝ်းသမ်ႉတေတၢႆၵႂႃႇတၢင်းၼႃႈတၢင်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ မိူၼ်ၼင်ႇၽႅၼ်ႇလိၼ်မိူင်းဢႃႉ။ ဢမ်ႇလူဝ်ႇဝႃႈၽႅၼ်ႇလိၼ်မိူင်းဢႃႉ ၵွင်ၵရဒုၵ်ႇႁဝ်း တီႈဢၼ်မၼ်းႁဝ်းလူႉႁဝ်းတၢႆၵႂႃႇၼၼ်ႉၼႆႉ ဢဝ်ၶဵမ်ၵႂႃႇတႅင်းတီႈလႂ်ၵေႃႈ မၼ်းဢမ်ႇမီးဢႃႉ တီႈဢၼ်မၼ်းဢမ်ႇမီးၵရဒုၵ်ႇႁဝ်းၼၼ်ႉ။ ဢမ်ႇဝႃႈၼႂ်းၼမ်ႉ ဢမ်ႇဝႃႈၼႂ်းလိၼ် ဢမ်ႇဝႃႈၼႂ်းမိူင်း တီႈလႂ်ၵေႃႈယဝ်ႉတႄႉ မၼ်းၼမ်တၢၼ်ႇၼၼ်ႉၼႃႇ လီၵူဝ်ၼႃႇ။ ဢၼ်ၼႆႉ ပေႃးဢဝ်ၼႆႉမႃးတႅၵ်ႈမႃးသႂ်ႇဢဝ်ၼႆ ႁဝ်းတေမီးတၢင်းႁတ်းႁၢၼ် ႁဝ်းတေဢမ်ႇၵူဝ်တုၵ်ႉၶ ႁဝ်းတေဢမ်ႇၵူဝ်ၸဵပ်း။ ဢၼ်ၼႆႉ ပေႃးႁဝ်းပေႉၸဵပ်းလႆႈ ပေႉတုၵ်ႉၶလႆႈၼႆၵေႃႈ ႁဝ်းၵေႃႈသိူဝ်းသႃႇၸႂ်ဢႃႉ မိူၼ်ၼင်ႇၶီႈၽုၼ်ႇတီႈမၼ်းတိတ်းယူႇၼႂ်းလဵပ်ႉမိုဝ်း တီႈၽြႃးပဵၼ်ၸဝ်ႈဝႃႈၼၼ်ႉ ႁဝ်းၵေႃႈဝႆႉဝၢင်းၸႂ်လႆႈၼမ်ၼႃႇ။ ၽႅၼ်ႇလိၼ်မိူင်းၶွင်မၼ်း ၼၼ်ႉ မၼ်းၵႄႇၵႄႇၵေႃႈဢမ်ႇၸႂ်ႈ၊ တၢင်းလိုၵ်ႉမၼ်းမီးပဵၼ် 240,000 ယူႇၸၼႃႇ။ ႁဝ်းသမ်ႉတေယူႇၼႂ်းၼႆႉ ပၼ်ႇတူင်ႇယူႇတီႈၼႆႈ လီၵူဝ်ၼႃႇ။ ပေႃးႁဝ်းပူၼ်ႉမၼ်းလႆႈၼႆ ဢၼ်တေပူၼ်ႉမၼ်းလႆႈၼၼ်ႉၼႆ တေလႆႈယွမ်းႁပ်ႉတုၵ်ႉၶ၊ ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ။ တုၵ်ႉၶၼၼ်ႉၼႃႇ မၼ်းပေႃႇၵိူတ်ႇၶိုၼ်ႈမႃးၵေႃႈ ႁႂ်ႈႁဝ်းမေႃဝၢင်းတုၵ်ႉၶလႆႈ၊ ဢမ်ႇၵူဝ်တုၵ်ႉၶ ယွမ်းႁပ်ႉတုၵ်ႉၶ ဝၢင်းပဵၼ်ဢၼတ်ႉတ။ ပေႃးႁဝ်းၵူဝ်မၼ်းၵေႃႈ မၼ်းသမ်ႉၸူမ်းၼၼ်ႉၼႃႇ။ ပေႃးႁဝ်းဢမ်ႇၵူဝ်မၼ်းၼႆ မၼ်းသမ်ႉၵူဝ်ႁဝ်း ၸဵပ်းၼၼ်ႉ တုၵ်ႉၶၼၼ်ႉ။ ပေႃးႁဝ်းတူၺ်းမၼ်းၶဝ်ႈၵႂႃႇတိၵ်းတိၵ်းၼႆ မၼ်းၵူဝ်ႁဝ်းပႅတ်ႈဢႃႉ။ ၵေႃႈၼႆ ပေႃးႁဝ်းၵူဝ်မၼ်းၼႆ မၼ်းၵေႃႈသမ်ႉၸူမ်းဢႃႉ။ မၼ်း ၶွင်မၼ်းႁဵတ်းႁၢင်ႈသၢင်ႈပွင်မႃး ၸွင်ႇတေဝႃႈ ငဝ်ႈမၼ်းတႄႉတႄႉ သမုတယသဵတ်ႈၸႃႇၼၼ်ႉ ၵွပ်ႈပိူဝ်ႈဝႃႈ ၵဝ်ၶႂ်ႈမူၼ်ႈ ၵဝ်ၶႂ်ႈပျေႃႇ၊ ၵွပ်ႈပိူဝ်ႈဝႃႈ ၵဝ်ဢမ်ႇၶႂ်ႈတုၵ်ႉၶ ၵဝ်ၶႂ်ႈလႆႈတိၵ်းတိၵ်း။ ဢၼ်ၼႆႉ ဢၼ်ၵဝ်ၶႂ်ႈလႆႈ ၵဝ်ၶႂ်ႈမူၼ်ႈ ၵဝ်ၶႂ်ႈပျေႃႇ ၵဝ်ၶႂ်ႈထွမ်ႇဢၼ်သဵင်လီလီ ၵဝ်ၶႂ်ႈႁၼ်ႁၢင်ႈဢၼ်လီလီ ၵဝ်ၶႂ်ႈၼူမ်ဢၼ်ႁွမ်ႁွမ် ၵဝ်ၶႂ်ႈၵိၼ်ဢၼ်လီလီ ၵဝ်ၶႂ်ႈၼုင်ႈသိူဝ်ႈၽႃႈ ၶူဝ်းၼုင်ႈတီႈဢၼ်ၶႅမ်ႉၶႅမ်ႉ။ ပေႃးပဵၼ်ၸိူင်ႉၼၼ်ၼႆ ၵဝ်ၸိူၵ်ႈၼႃႇ။ ဢၼ်ၵဝ်ဢမ်ႇၶႂ်ႈယိၼ်းၼႆ ၵဝ်ဢမ်ႇၶႂ်ႈယိၼ်း၊ ဢၼ်ၵဝ်ဢမ်ႇၶႂ်ႈႁၼ် ၵဝ်တိုၼ်းဢမ်ႇၶႂ်ႈႁၼ်၊ ဢၼ်ၵဝ်ဢမ်ႇၶႂ်ႈၼူမ် ၵဝ်ၵေႃႈတိုၼ်းဢမ်ႇၶႂ်ႈၼူမ်၊ ၵဝ်ဢမ်ႇၶႂ်ႈၵိၼ် ၵဝ်တိုၼ်းဢမ်ႇၸိူၵ်ႈ ၵဝ်တိုၼ်းဢမ်ႇၵိၼ် ဢီႈပွၵ်ႈ။ တေဢမ်ႇၶႂ်ႈတိူဝ်ႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ ၸွင်ႇတေဝႃႈ ဢၼ်တီႈၵဝ်ၶႂ်ႈၼၼ်ႉၼႃႇ ႁွင်ႉဝႃႈ တၼ်ႇႁႃႇ တၼ်ႇႁႃႇ မိူၼ်ၼင်ႇယၢင် တီႈမၼ်းယူႇၼႂ်းၸိူဝ်ႉၽၼ်း တီႈမၼ်းယူႇၼႂ်းတူၼ်ႈမႆႉ တူၼ်ႈၽၵ်း တူၼ်ႈသင်ၵေႃႈယဝ်ႉဢႃႇ ၵပ်းၵၢႆႇလူၺ်ႈသၽႃႇဝ တင်းမူတ်း တင်းပိုၵ်း တင်းသဵင်ႈ ၵပ်းၵၢႆႇလူၺ်ႈ တီႈဝႃႈမႃး ၵူႈပွၵ်ႈပွၵ်ႈၼၼ်ႉ မဵဝ်းၸိူဝ်ႉႁႃႈမဵဝ်းၼၼ်ႉ မဵဝ်းၸိူဝ်ႉႁႃႈမဵဝ်းၼၼ်ႉ မၼ်းမိူၼ်ႁိုဝ်လႃႇ။ ၸိူဝ်ႉဢၼ်ဢွၵ်ႇတီႈႁၢၵ်ႈ ၸိူဝ်ႉဢၼ်ဢွၵ်ႇတီႈတႃ ၸိူဝ်ႉဢၼ်ဢွၵ်ႇတီႈယွတ်ႈ ၸိူဝ်ႉဢၼ်ဢွၵ်ႇတီႈမွၵ်ႇ ၸိူဝ်ႉဢၼ်ဢွၵ်ႇတီႈၵိင်ႇ ၼႂ်းႁႃႈမဵဝ်းၼႆႉ ၵေႃႈၼႆ ပေႃးဝႃႈမၼ်းၵႂႃႇၸပ်းလိၼ်ယဝ်ႉၼႆ မၼ်းၵႂႃႇၽင်ယူႇဝႆႉၼႂ်းလိၼ်ၼၼ်ႉၼႆသင် မၼ်းယင်းဢမ်ႇပႆႇလူႉလႅဝ်တိူဝ်ႉၼႆ ၸိူဝ်ႉၽၼ်းမၼ်းၼၼ်ႉၼႆ ပေႃးဝႃႈၼမ်ႉတူၵ်းသႂ်ႇၵေႃႈၶိုၼ်ႈၶိုၼ်း။ တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႈၼႆႉ မၼ်းမိူၼ်ၼင်ႇယၢင်တီႈမၼ်းယူႇၼႂ်းတူၼ်ႈမႆႉ မၼ်းယႂ်ႇၶိုၼ်ႈၵူႈမိူဝ်ႈၵူႈဝၼ်းၼေႃႈ။ 1 ဝၼ်း 1 ဝူင်ႈ 1 လိူၼ် 1 ပီ 1 ၽဝၸၢတ်ႈလႂ်ပၢၼ်လႂ်ၵေႃႈ မၼ်းတိတ်းယူႇၵႂႃႇၸွမ်းတိၵ်းတိၵ်းဢႃႈ။ ပေႃးမၼ်းၵႄႇမၼ်းသင်ဢဝ်ၼႆ ၸိူဝ်ႉပဵၼ်ၽၼ်းမၼ်းယင်းမီးယူႇၼႃႇ၊ ပေႃးမီးၵေႃႈ မၼ်းတေၵႂႃႇတႄႇတိၵ်းတိၵ်းၵၼ်ၼႃႇ။ မၼ်းတေၵူဝ်ဝႆႉတွၼ်ႈၼၼ်ႉ လေႃးၽ ၵႂၢမ်းယၢၵ်ႇ ၵႂၢမ်းၶႂ်ႈလႆႈၶႂ်ႈပဵၼ်ၼၼ်ႉ ငဝ်ႈမၼ်းတႄႉတႄႉၵေႃႈ ပဵၼ်လေႃးၽၼၼ်ႉၼႃႇ၊ ဢၼ်ၸိူၵ်ႈၼၼ်ႉၼႃႇ ဢၼ်ႁၢင်ႈလီၼၼ်ႉၼႃႇ ဢၼ်ၼၼ်ႉၼႃႇ ပဵၼ်လေႃးၽလူင်။ မီးယဝ်ႉဢမ်ႇယဝ်ႉ မီးယဝ်ႉဢမ်ႇမေႃဢိမ်ႇ ဢမ်ႇမေႃဝိူဝ်ႈ ဢမ်ႇမေႃၸၢၼ်ႈ ဢမ်ႇမေႃၼၢႆႇ ဢမ်ႇမေႃၽႃႉၼႃႇ။ ဢၼ်ၼၼ်ႉၼႃႇ မၼ်းပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလူင်။ ဢၼ်ၼႆႉ ပေႃးႁူႉတူဝ်ၼႆႉၼႆၵေႃႈ မိူၼ်ၼင်ႇၵႂၢမ်းယၢၵ်ႇ တင်ႈတႄႇဢၼ်ႁဝ်းၵျၢင်ႉတိုဝ်းၵမ်ပတိပတ်ႉၼၼ်ႉၵေႃႈ ၸႂ်ႉလႆႈသဵင်ႈသဵင်ႈ။ ပေႃးဝႃႈတုၵ်ႉၶမၼ်းၶၢၼ်ၸႂ် မၼ်းပေႃႇၵိူတ်ႇၶိုၼ်ႈမႃး ၸဵပ်းမၼ်းပေႃႇၵိူတ်ႇၶိုၼ်ႈမႃးၼႆ ႁဝ်းဢမ်ႇယိူၼ်ႉလႆႈ ႁဝ်းဢမ်ႇဢူတ်းလႆႈ။ ထၢင်ႇဝႃႈမၼ်းတေတူဝ်းၶိုၼ်ႈ သမ်ႉယွမ်းလူင်း၊ ထၢင်ႇဝႃႈမၼ်းတေၽိုၼ်ႉၵႄႇလူင်းၼႆ သမ်ႉၽိုၼ်ႉၼမ်ထႅင်ႈၼႆတႄႉ ဢၼ်ၼႆႉပွင်ႇဝႃႈႁဝ်းသုမ်းဢႃႈ။ ဢၼ်ၼႆႉႁဝ်းယႃႇပေႁႂ်ႈမၼ်းသုမ်းဢႃႈ။ ၸႂ်ႈဝႃႈ မိူဝ်ႈၽိုၼ်ႉလႃးလႃးၼင်ႇၵဝ်ႇ ၵူၺ်းၵႃႈ ပေႃးမၼ်းယိူၼ်ႉလႆႈလႃးလႃးၼႆၵေႃႈ ႁႂ်ႈမၼ်းၵွႆႈၵွႆႈ ၶျေႃႉလူင်း ၶျေႃႉလူင်းတိၵ်းတိၵ်း။ ပေႃးပဵၼ်ၸိူင်ႉၼၼ်ၼေႃႈတႄႉၵေႃႈ ၶႅမ်ႉဢဝ်ဢႃႈ။ ပွင်ႇဝႃႈႁဝ်းႁၼ်ဢၼ်တႄႉဢႃႈ။ ဢၼ်တီႈဝႃႈႁဝ်းၶႆႈ မၼ်းၸဵပ်းၼႃႇ မၼ်းလိူဝ်ၸႂ်ၼႃႇ မၼ်းတေႁၵ်း မၼ်းတေပုတ်းဢႃႈ။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇယိူၼ်ႉတုၵ်ႉၶ ႁဝ်းဢမ်ႇယိူၼ်ႉတၢင်းတုၵ်ႉၶၶၢၼ်ၸႂ်။ ဢၼ်ၼႆႉႁဝ်းပွင်ႇဝႃႈ တုၵ်ႉၶတၢင်းၼႂ်း တုၵ်ႉၶတၢင်းၼွၵ်ႈၼၼ်ႉၼႃႇ။ မိူၼ်ၼင်ႇၵူၼ်းႁဝ်းၼႆႉ ပေႃးဝႃႈယၢမ်ႈၵိၼ်လီ ယၢမ်ႈၼုင်ႈလီ ယၢမ်ႈၶီႇဢၼ်လီ ယၢမ်ႈၸႂ်ႉဢၼ်လီၼႆႉ ပေႃးယူႇယူႇ မီးယၢင်ႇၵမ်းလဵဝ်ၵေႃႈ တုၵ်ႉၶၶၢၼ်ၸႂ်ၼၼ်ႉၼႃႇ မၼ်းၵေႃႈသွၵ်ႈသွၵ်ႈႁႃႁႃယူႇၼင်ႇႁိုဝ်လႄႈ မၼ်းတေလႆႈၵိၼ်မူၼ်ႈၵိၼ်ပျေႃႇ ယူႇမူၼ်ႈယူႇပျေႃႇ ၼုင်ႈၶူဝ်းၶွင်လီ လႆႈထွမ်ႇဢၼ်လီ လႆႈႁၼ်ဢၼ်လီ။ ပေႃးဝႃႈမဵဝ်းလီသဵင်ႈသဵင်ႈၼႆၵေႃႈ မၼ်းသမ်ႉတေလႆႈမီးငိုၼ်းၼၼ်ႉၼႃႇ မၼ်းတေလႆႈမီးလေႃးၽၼၼ်ႉၼႃႇ။ ပေႃးဢမ်ႇမီးလေႃးၽၵေႃႈ မၼ်းဢမ်ႇႁဵတ်းလႆႈၼၼ်ႉၼႃႇ။ ဢၼ်ၼႆႉ တင်ႈတႄႇလေႃးၽတၢင်းၼွၵ်ႈလႄႈ လေႃးၽတၢင်းၼႂ်း၊ တင်ႈတႄႇသုၶဝေႇတၼႃႇတၢင်းၼွၵ်ႈလႄႈ သုၶဝေႇတၼႃႇတၢင်းၼႂ်း။ သုၶဝေႇတၼႃႇတၢင်းၼႂ်းၼႆႉၵေႃႈ ၵွပ်ႈပိူဝ်ႈဝႃႈ ႁဝ်းတေလႆႈၶႃႈတၢင်းၼႂ်းဢႃႈ၊ ႁဝ်းဢမ်ႇလႆႈလူဝ်ႇၶႃႈတၢင်းၼွၵ်ႈ။ ပေႃးႁဝ်းၶႃႈတၢင်းၼႂ်းပႅတ်ႈယဝ်ႉၼႆၵေႃႈ တၢင်းၼွၵ်ႈၼႆႉ မၼ်းတိုၼ်းၵႂႃႇႁင်းၵူၺ်းမၼ်းၼႃႇ။ တၢင်းၼွၵ်ႈၼႆႉ မၼ်းပဵၼ်ၽူၼ်မၼ်းၵူၺ်း ပဵၼ်ဢၵျူဝ်းမၼ်းၵူၺ်း မၼ်းဢမ်ႇၸႂ်ႈပဵၼ်ဢၵျွင်း။ ၸွင်ႇတေဝႃႈ ဢတ်ႉတၵိလေႇသႃႇလူင်ၼႆႉ မၼ်းယူႇတၢင်းၼႂ်း မၼ်းယူႇတီႈၸႂ်။ ၸွင်ႇတေဝႃႈ ႁႂ်ႈႁဝ်းႁူႉပွင်ႇၸႂ်ဝႃႈ ၸႂ်ၼၼ်ႉၼႃႇ ဢယေးယႂ်ႇလိူဝ်ပိူၼ်ႈ။ ၸႂ်ၼၼ်ႉၼႃႇ မၼ်းတေသင်ႇႁဝ်း။ ဢၼ်ၼၼ်ႉၼႃႇ ႁႂ်ႈႁဝ်းပေႉ ႁႂ်ႈႁဝ်းၶတ်းၸႂ်လႆႈပေႉမၼ်းလႆႈ။ ယႃႇပေယွမ်းၸူးမၼ်းၼႃႇ။ ဢတ်ႉတတူဝ်ၼၼ်ႉၼႃႇ မၼ်းတေသင်ႇႁဝ်းတိၵ်းတိၵ်းဢႃႈ။ ႁႂ်ႈႁဝ်းၽိုၼ်ႉ ႁႂ်ႈႁဝ်းၼိုင် ႁႂ်ႈႁဝ်းၶၢႆႉ ၵွပ်ႈပိူဝ်ႈဝႃႈမၼ်းၵူဝ်တုၵ်ႉၶ ၵွပ်ႈပိူဝ်ႈဝႃႈမၼ်းၵူဝ်ၸဵပ်း ၵွပ်ႈပိူဝ်ႈဝႃႈမၼ်းဝူၼ်ႉဝႃႈမၼ်းမီးၶႃ မီးမိုဝ်း မီးတိၼ်။ ပေႃးဝႃႈမၼ်းၵူဝ်ၼႆ မၼ်းၶႂ်ႈၽိုၼ်ႉတိၵ်းတိၵ်းဢႃႈ မၼ်းၶႂ်ႈၼိုင် ၶႂ်ႈၽိုၼ်ႉတိၵ်းတိၵ်းဢႃႈ။ ၵွပ်ႈပိူဝ်ႈဝႃႈ ယၢမ်ႈပျေႃႇ ယၢမ်ႈသုၶသိူဝ်းသႃႇၸႂ်မႃးတိၵ်းတိၵ်းယဝ်ႉလူး။ ၵေႃႈၼႆ ပေႃးမႃးႁၼ်တႄႉၵေႃႈ ၵူဝ်ၼၼ်ႉၼႃႇ ဢမ်ႇၶႂ်ႈတုၵ်ႉၶ ပေႃးတုၵ်ႉၶဢိတ်းၼိုင်ႈၵေႃႈ ဢမ်ႇၶႂ်ႈတုၵ်ႉၶၼၼ်ႉၼႃႇ။ ၸွင်ႇတေဝႃႈ ပေႃးႁဝ်းယိူၼ်ႉလႆႈၼႆ လီၼႃႇ လီၼႃႇ ႁဝ်းပေႉမၼ်းၼႃႇ ႁဝ်းပေႉဢတ်ႉတ မၼ်းၵွႆႈၵွႆႈဝဝ် ၵွႆႈၵွႆႈဝၢင်း ၵွႆႈၵွႆႈဝဝ် ၵွႆႈၵွႆႈဝၢင်း ၵေႃႈဢဝ်ၵေႃႈယူႇယူႇ ပေႃးမၼ်း ၸိူဝ်ႉမၼ်းမူတ်းယဝ်ႉၼႆၵေႃႈ မၼ်းၵေႃႈ လဵပ်ႈလွႆးဢဝ် မၼ်းတေၶိုၼ်ႈထႅင်ႈယဝ်ႉလႃႈ။ ပေႃးၸိူဝ်ႉပေႃးၽၼ်းမၼ်းမူတ်းၵႂႃႇယဝ်ႉၵေႃႈ ၶႅမ်ႉဢဝ်။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ႁဝ်းဢမ်ႇပေႉမၼ်းလႆႈၼႆၵေႃႈ ၸိူဝ်ႉၽၼ်းၵေႃႈ ၽႄႈတိုၼ်းတိၵ်းတိၵ်း။ တူၺ်းလူး မိူၼ်ၼင်ႇႁဝ်းဝၢၼ်ႇမွၵ်ႇဝၢၼ်ႇသင်ဢႃႈ မိူဝ်ႈႁူဝ်တူႇတႄႉ မၼ်းမီးမွၵ်ႈၵႃႈ ၵမ်မိုဝ်းၵူၺ်းၼင်ႇၵဝ်ႇ။ ပေႃးယူႇယူႇၼႆ ပေႃးႁဝ်းၵႂႃႇပုၵ်ႇယဝ်ႉၼႆ ပေႃးၸိူဝ်ႉမၼ်းလူၼ်ႉၽွင်ႈ မၼ်းၵဵပ်းၽွင်ႈ ၵဵပ်းၽွင်ႈၼႆၵေႃႈ ပေႃးပီတီႈမၼ်းၼမ်လိူဝ်ၵဝ်ႇထႅင်ႈ ၵိလေႇသႃႇလူင်ၼႆႉ မၼ်းတၼ်ၼၼ်ႉၼႃႇ လီၵူဝ်ၼႃႇ။ ၸွင်ႇတေဝႃႈ ဢၼ်တီႈႁဝ်းမႃးႁဵတ်းယူႇၽွင်းယၢမ်းလဵဝ်ၼၼ်ႉ ႁဝ်းၶႃႈ ႁဝ်းတတ်း ႁဝ်းလၢင်ႉ ႁဝ်းသုၵ်ႈ ႁဝ်းသီမၼ်း ႁဝ်းဢဝ်မၼ်းဢွၵ်ႇတိၵ်းတိၵ်းၼၼ်ႉၼႃႇ မၼ်းလၢင်ႉတိၵ်းတိၵ်း တီႈႁဝ်းႁၼ်တုၵ်ႉၶ ႁၼ်ၸဵပ်းၼၼ်ႉ လၢင်ႉတူဝ်လၢင်ႉၸႂ်ႁဝ်း ၼင်ႇႁိုဝ်လႄႈ ၸႂ်ႁဝ်းတေဢမ်ႇတိတ်းယူႇသုၶ တေဢမ်ႇတိတ်းဢၼ်မူၼ်ႈဢၼ်ပျေႃႇ။ ၸွင်ႇတေဝႃႈ တႃႇတေဢၼ်တိတ်းမူၼ်ႈပျေႃႇလႆႈၼႆၼႆႉ ႁဝ်းတေလႆႈယွမ်းႁပ်ႉတုၵ်ႉၶ၊ ႁဝ်းတေလႆႈယွမ်းႁပ်ႉၸဵပ်း၊ ႁဝ်းတေလႆႈႁၼ်ၸဵပ်းၼမ်ၼမ် ႁူႉၸၵ်းၸဵပ်းၼမ်ၼမ် ႁပ်ႉၸပ်းၸဵပ်းၼမ်ၼမ် ဝၢင်းၸဵပ်းလႆႈၼမ်ၼမ် ႁၼ်တုၵ်ႉၶၼမ်ၼမ် ႁူႉတုၵ်ႉၶၼမ်ၼမ် ယွမ်းႁပ်ႉတုၵ်ႉၶၼမ်ၼမ် ယဝ်ႉၵေႃႈ ဝၢင်းတုၵ်ႉၶလႆႈၼမ်ၼမ်။ ဢၼ်ၼႆႉ ပေႃးပဵၼ်ၸိူင်ႉၼၼ်ယဝ်ႉၼႆ မၼ်းၵိလေႇသႃႇလူင် ဢၼ်ဝႃႈၼၼ်ႉ မၼ်းတေလႆႈၽဝ်လီလီ။ မၼ်းမိူၼ်ၼင်ႇၶမ်းၼၼ်ႉၼႃႇ။ ပေႃးဝႃႈမၼ်းယင်းတိုၵ်ႉမီး ဢမ်ႇၸႂ်ႈမဵဝ်းၶမ်းၼႆၵေႃႈ ပေႃးဢၼ်ပိူၼ်ႈလေႃးလႄးၵၼ်ၼႆႉ ဢၼ်ၼႆႉမၼ်းပဵၼ်ၶမ်းတီႈလေႃးလႄးၼမ်ၼႃႇ၊ မၼ်းတေလႆႈၽဝ်ယဝ်ႉၽဝ်ထႅင်ႈလီလီဢႃႈ၊ ၽဝ် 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 တေႃႇထိုင်ပေႃးပဵၼ်ၶမ်းၸႅတ်ႈ။ ပေႃးဝႃႈမဵဝ်းၶမ်းၸႅတ်ႈၼႆ ၽဝ်ၵိုဝ်းၵေႃႈ မၼ်းၵႂႃႇဢဝ်ဢႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ၵိလေႇသႃႇႁဝ်းၼႆႉ မၼ်းမိူၼ်ၼင်ႇ တွင်းၼၼ်ႉၼႃႇ၊ ပေႃးႁဝ်းလၢင်ႉယဝ်ႉၼႆ ပေႃးယူႇယူႇ ႁဝ်းဢမ်ႇၵႆႉပွတ်ႈၵႆႉသီမၼ်းၼႆၵေႃႈ မၼ်းသမ်ႉၶိုၼ်ႈၶၢၼ်ထႅင်ႈလီလီဢႃႈ။ တေလႆႈပွတ်ႈလႆႈသီမၼ်းယူႇသေႇသေႇဢႃႈ။ သမထၼႆႉ မၼ်းမိူၼ်ၼင်ႇ ႁဝ်းပွတ်ႈသီၵွၵ်းတွင်းၼၼ်ႉၼႃႇ၊ တေလႆႈသီယူႇတိၵ်းတိၵ်းဢႃႈ။ ဝိပသ်သၼႃႇၺၢၼ်ႇၼႆႉ မၼ်းမိူၼ်ၼင်ႇႁဝ်းႁုင်ၶမ်းၼၼ်ႉၼႃႇ။ ပေႃးဝႃႈမၼ်းၸႅတ်ႈၼႆ မၼ်းတိုၼ်းယူႇ၊ ပေႃးမၼ်းၸႅတ်ႈၼႆၵေႃႈ ဢၼ်ၸႅတ်ႈၼႆႉ မၼ်းတိုၼ်းလူႉၵႂႃႇတိၵ်းတိၵ်း၊ မၼ်းတိုၼ်းႁၢႆၶဝ်ႈၾႆးၵႂႃႇတိၵ်းတိၵ်းဢႃႈ၊ မၼ်းယဵၼ်းပဵၼ်ၽဝ်ႇၵႂႃႇတိၵ်းတိၵ်းဢႃႈ။ ပေႃးဝႃႈမၼ်းပဵၼ်ၶမ်းၸႅတ်ႈၼႆၵေႃႈ မၼ်းတေတိုၼ်းပဵၼ်ၶမ်းဢႃႇယုလၢႆၼႆႉ။ ပိူၼ်ႈၸင်ႇတေဝႃႈ ၶမ်းၼႆႉ ၵႃႈၶၼ်မၼ်းယႂ်ႇ၊ ၵွပ်ႈပိူဝ်ႈဝႃႈ မၼ်းၸႅတ်ႈ မၼ်းတႅၵ်ႇ မၼ်းယၢႆႈ မၼ်းယူႇႁင်းမၼ်းၼႃႇ။ မီးၸွႆႉၼိုင်ႈၵေႃႈ တိုၼ်းတေမႃးမီးၸွႆႉၼိုင်ႈဢႃႈ ပေႃးမၼ်းၸႅတ်ႈ။ မိူၼ်ၼင်ႇၵၼ်ၼင်ႇၵဝ်ႇ တီႈႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼႆႉၵေႃႈ ႁဝ်းတေလႆႈပဵၼ်ၶမ်းၸႅတ်ႈ ၵႃႈၵႃႈ တေလႆႈၽဝ်ၵႂႃႇလွႆးလွႆး။ ၵူၺ်းၵႃႈ ၽဝ်ၼႆႉၵေႃႈ ၵွႆးၵွႆးသေႃႉၾႆးမၼ်း မၼ်းလႆႈၼႃႇ၊ ၵွႆးၵွႆးတေလႆႈ ၵွႆးၵွႆးသႂ်ႇၾႆးမၼ်းၼိုင်ႈဢိတ်း သႂ်ႇၾႆးမၼ်းၼိုင်ႈဢိတ်း သႂ်ႇၼမ်ၼမ် သႂ်ႇဢိတ်း သႂ်ႇဢိတ်း တေလႆႈတူဝ်ႈတိၵ်းတိၵ်းၼၼ်ႉၼႃႇ။ ပေႃးတေလႆႈယွမ်းၼႆ မၼ်းလႆႈဢႃႈ၊ ပေႃးၾႆးမၼ်းပေႉၼႆၵေႃႈ မၼ်းၽဝ်ပေႉလႆႈ။ တႃႇတေလၢင်ႉဢၼ်ၶွင်တီႈမၼ်းၸႅတ်ႈၼၼ်ႉၼႆႉ မၼ်းတေလႆႈဢဝ်ၾႆးႁွၼ်ႉႁွၼ်ႉလၢင်ႉ မၼ်းတေလႆႈပေႉမၼ်းလႆႈၼၼ်ႉၼႃႇ။ တႃႇတေလၢင်ႉၵိလေႇသႃႇလူင်ၼၼ်ႉ ပေႃးႁဝ်းၶဝ်ႈၸႂ် ပေႃးႁဝ်းပွင်ႇၸႂ် ပေႃးႁဝ်းမီးတိတ်ႉထိ သမ်ႇမႃႇတိတ်ႉထိ ႁၼ်မၢၼ်ႇမႅၼ်ႈ တင်ႈတႄႇငဝ်ႈမၼ်းယဝ်ႉၼႆၵေႃႈ မၼ်းၵေႃႈပွင်ႇဝႃႈ ႁဝ်းၵွႆးၵွႆးလၢင်ႉ ၵွႆးၵွႆးၶဝ်ႈၸႂ် တင်ႈတႄႇတၢင်းၼွၵ်ႈ တေႃႇထိုင်ပေႃးတၢင်းၼႂ်း တင်ႈတႄႇတူၼ်ႈ တင်ႈတႄႇၵၢင် တင်ႈတႄႇပၢႆၼႆႉ ၸွင်ႇတေဝႃႈ မၼ်းသုၶုမ်ႇ မၼ်းႁွင်ႉဝႃႈ မၼ်းလိုၵ်ႉၼၼ်ႉၼႃႇ ဢၼတ်ႉတၼၼ်ႉ မၼ်းလိုၵ်ႉ။ ၵူၺ်းၵႃႈ ပေႃးႁဝ်းမေႃဝူၼ်ႉၼႆၵေႃႈ မၼ်းၵေႃႈၵွႆးၵွႆးၶဝ်ႈၵႂႃႇႁႃၸူးမၼ်းယူႇ။ ပေႃးႁဝ်းဢမ်ႇဝူၼ်ႉၼႆၵေႃႈ ပေႃးႁဝ်းဢမ်ႇမီးၺၢၼ်ႇ ႁဝ်းဢမ်ႇမီးသင် ႁဝ်းဢမ်ႇယွမ်းႁပ်ႉမၼ်းၼႆၵေႃႈ ဢၼ်တီႈဝႃႈ ၵွပ်ႈပိူဝ်ႈႁဝ်းဢမ်ႇယွမ်းႁပ်ႉမၼ်းၼႆ ႁဝ်းၵၢၼ်ႉမၼ်းၼၼ်ႉၼႃႇသႄႈ။ ပေႃးႁဝ်းယွမ်းႁပ်ႉမၼ်းလႆႈၵေႃႈ ႁဝ်းဢမ်ႇၵၢၼ်ႉမၼ်းၼၼ်ႉၼႃႇ။ ဢၼ်တီႈႁဝ်းဢမ်ႇယွမ်းႁပ်ႉမၼ်းလႆႈ ၵွပ်ႈပိူဝ်ႈဝႃႈ ႁဝ်းဢမ်ႇမီးၺၢၼ်ႇတႅပ်းတတ်း ႁဝ်းဢမ်ႇမီးသမ်ႇမႃႇတိတ်ႉထိတဵမ် ႁဝ်းဢမ်ႇမီးသမ်ႇမႃႇသင်ႇၵပ်ႉပ ဝူၼ်ႉတဵမ်လႆႈ လႄႈ ႁဝ်းဢမ်ႇပေႉမၼ်းၵူၺ်းၼႃႇၸဝ်ႈ။ ပေႃးႁဝ်းမီးတဵမ်လႆႈ ဝူၼ်ႉတဵမ်လႆႈ ႁဝ်းပေႉမၼ်းၼႃႇ ၵွႆးဢိတ်းၵွႆးၼွႆႉၵႂႃႇၵေႃႈ မၼ်းၵွႆးၵွႆးၵွႆးတူဝ်ႈၶိုၼ်ႈ တူဝ်ႈၶိုၼ်ႈ တိၵ်းတိၵ်းၵၼ်။ မၼ်းမိူၼ်ၼင်ႇၼၼ်ၼင်ႇၵဝ်ႇဢႃႈ။ သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပၼၼ်ႉ ၸွင်ႇတေဝႃႈ တင်ႈတႄႇတုၵ်ႉၶတၢင်းၼွၵ်ႈ တေႃႇထိုင်တုၵ်ႉၶတၢင်းၼႂ်းၼၼ်ႉ ႁဝ်းၵူဝ် ႁဝ်းပၢႆႈ။ တင်ႈတႄႇသုၶတၢင်းၼွၵ်ႈ တေႃႇထိုင်သုၶတၢင်းၼႂ်းၼၼ်ႉ ႁဝ်းၸိူၵ်ႈ ႁဝ်းမၵ်ႉ ႁဝ်းမိုတ်ႈ ၵိၼ်ယဝ်ႉ ဢမ်ႇဢိမ်ႇ ဢမ်ႇပိူဝ်ႇ ဢမ်ႇၸၢၼ်ႈ ၶႂ်ႈလႆႈ ၶႂ်ႈပဵၼ် ၶႂ်ႈမီးယူႇတိၵ်းတိၵ်း။ မၼ်းမိူၼ်ၼင်ႇ ၼမ်ႉမႁႃႇသမုတ်ႉတရႃႇ ၽူၼ်ၶႂ်ႈတူၵ်းမႃးပဵၼ် 3 လိူၼ် 3 ပီၵေႃႈ မၼ်းလူၼ်ႉၽင်ႇလႆႈ မၼ်းၵေႃႈတိုၼ်းဢဝ်တိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉ ႁဝ်းတေလႆႈမႃးတႅပ်းတတ်း တေႃႇထိုင်တၢင်းၼွၵ်ႈ တေႃႇထိုင်တၢင်းၼႂ်း။ ဢၼ်ၼႆႉ ပေႃးႁဝ်းတႅပ်းတတ်းလႆႈၼႆၵေႃႈ ၼိုင်ႈဢိတ်းၵေႃႈယင်းလီၼၼ်ႉၼႃႇ။ ၼိုင်ႈၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၼႆၵေႃႈ ပေႃးႁဝ်းယွမ်းႁပ်ႉလႆႈ ၼၼ်ႉၵေႃႈပဵၼ်ၼမ်ႉမျၢတ်ႈယဝ်ႉ။ မၼ်းတေၵွႆးၵွႆးၵဵပ်းဝႆႉပၼ်ႁဝ်း မိူၼ်တီႈဝႃႈမႃးၼၼ်ႉၼႃႇ။ မိူၼ်ၼင်ႇမေႃႈလီၼႆႉ မၼ်းယွတ်ႇယူႇဝၼ်းလႂ် ၼိုင်ႈမိၵ်ႈ ၼိုင်ႈမိၵ်ႈသေတႃႉၵေႃႈ ဝၼ်းၼိုင်ႈၸဝ်ႉၸဝ်ႉ မၼ်းတေတဵမ်ဢႃႈ၊ မၼ်းတေတဵမ်မႃး။ ၸွင်ႇတေဝႃႈ ၵူႈၸိူဝ်ႉၵူႈလွင်ႈ သဵင်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ သဵင်ၵေႃႈလီ ႁၢင်ႈၵေႃႈလီ ဢၢႆၵေႃႈလီ ဢရသႃႇၵေႃႈလီ ၵၢၼ်တုမ်ႉတိူဝ်ႉၼၼ်ႉၵေႃႈလီၼႆႉ မၼ်းမိူၼ်ၼင်ႇႁိုဝ်လႃႇ၊ မၼ်းမိူၼ်ၼင်ႇသတ်းႁႃႈမဵဝ်းဢႃႈ။ မီးၸၶႄႇ မီးငူး မီးမႃပႃႇ မီးမႃႁိူၼ်း ယဝ်ႉၵေႃႈမီးၼူၵ်ႉ ၼႂ်းႁႃႈမဵဝ်းၼႆႉ မႃးမတ်ႉသႂ်ႇၺႃးၵၼ်ဝႃႈ မတ်ႉၺႃးလေႃးၵၼ်ဝႃႈ။ ပေႃးထိုင်ၶိင်ႇၼၼ်ႉမႃးၼႆႉ မၢင်ပွၵ်ႈၵေႃႈ ဢယုင်ႇၵႂႃႇ ၸွမ်းသဵင် ဢယုင်ႇၵႂႃႇၸွမ်းႁၢင်ႈ ဢယုင်ႇၵႂႃႇၸွမ်းဢၢႆ ဢယုင်ႇၵႂႃႇၸွမ်းတူဝ် ဢယုင်ႇၵႂႃႇၸွမ်းဢရသႃႇ။ မၼ်းမိူၼ်ၼင်ႇ သတ်းႁႃႈမဵဝ်းမႃးဝႆႉ မႃးမတ်ႉတိတ်းၸွမ်းၵၼ်ၼႃႇ။ ၵေႃႉလႂ်ႁႅင်းၵေႃႈ ၸၼ်ၵႂႃႇတၢင်းၼၼ်ႉ ၸၼ်ၵႂႃႇတၢင်းၼၼ်ႉၸိူင်ႉႁိုဝ်ၼႆ မိူၼ်ၼင်ႇၼူၵ်ႉၼႆႉၵေႃႈ တေဝိၼ်ၶဝ်ႈႁႃတူၼ်ႈမႆႉ တေဝိၼ်ၶဝ်ႈပႃႇ၊ မိူၼ်ၼင်ႇၸၶႄႇၵေႃႈ တေလူင်းၼမ်ႉ၊ မိူၼ်ၼင်ႇမႃလိၼ်ၼႆႉၵေႃႈ တေၶဝ်ႈပႃႇႁဵဝ်ႈ၊ မိူၼ်ၼင်ႇမႃဝၢၼ်ႈၼႆႉၵေႃႈ တေၶဝ်ႈႁိူၼ်း။ မိူၼ်ၼင်ႇငူးၼႆႉ တေၶဝ်ႈၸုမ်ပူၵ်ႇ ဢၼ်လႂ်ဢၼ်ၼၼ်ႉၼႃႇ တၢင်ႇၵေႃႉၵေႃႈ တၢင်ႇၶႂ်ႈၵႂႃႇၵၢမ်ႇတီႈတၢင်ႇတီႈ မၼ်းၵႂႃႇတၢင်းသဵၼ်ႈတၢင်းၵၼ်လႆႈၼၼ်ႉၼႃႇ။ ၸွင်ႇတေဝႃႈ ဢၼ်ငဝ်ႈမၼ်းတႄႉတႄႉ မၼ်းမီးတီႈၸႂ်ဢႃႈ။ ပေႃးမၼ်းမႃးတီႈၸႂ်ၵေႃႈ မၼ်းမႃးၸူႉသဵင်ႈသဵင်ႈဢႃႈ။ ပေႃးမၼ်းမႃးၸူႉသဵင်ႈသဵင်ႈ မၼ်းၽႃႇသတ်းတတ်းလႆႈတီႈၸႂ်ဢဝ်ၼႆၵေႃႈ ဢၼ်ႁႃႈတူဝ်ၼႆႉ မၼ်းၵွႆပႅတ်ႈသဵင်ႈသဵင်ႈဢႃႈ။ ၸွင်ႇတေဝႃႈ ဢၼ်တီႈမၼ်းမၢင်ပွၵ်ႈၵေႃႈ ၸႂ်ႁဝ်းၼႆႉ ၽူင်ႉၵႂႃႇလွင်ႈသဵင် တီႈဢၼ်လႆႈဝႃႈမႃး ပိူၼ်ႈလႆႈဝႃႈ ႁဝ်းလႆႈဝႃႈပိူၼ်ႈ၊ မၢင်ပွၵ်ႈၵေႃႈ ၽူင်ႉၵႂႃႇလွင်ႈႁၢင်ႈ၊ မၢင်ပွၵ်ႈၵေႃႈ ၽူင်ႉၵႂႃႇလွင်ႈၸိူဝ်ႉၵူႈလဵဝ်ၼႆႉ ဢႃႇယတၼၼၼ်ႉၼႃႇ။ ၸွင်ႇတေဝႃႈ မႃးတီႈငဝ်ႈမၼ်းၵမ်းလဵဝ်၊ ပေႃးမႃးတီႈငဝ်ႈမၼ်းၵေႃႈယဝ်ႉဢႃႈ။ ၶဝ်ႁႃႈတူဝ်ၼႆႉ ၶဝ်ဢမ်ႇၸၢင်ႈၽူင်ႉဢႃႈ၊ ငဝ်ႈမၼ်းတႄႉတႄႉ မၼ်းမီးတီႈၸႂ်ၼၼ်ႉၼႃႇ။ ဢၼ်ၼႆႉ ႁဝ်းယႃႇပေထၢင်ႇလဵၵ်ႉဝႃႈ ႁဝ်းၵိူတ်ႇမႃးၼႆႉ ႁဝ်းဢမ်ႇၵၢမ်ႇလီၼႆႉ မၼ်းဢမ်ႇၸႂ်ႈဢႃႈ။ ႁဝ်းမႅၼ်ႈလွၼ်ႉတွၼ်းၵႄႈၼႃႇယဝ်ႉဢႃႈ။ မၼ်းမိူၼ်ၼင်ႇ ဝႃႈႁိုဝ်မႃးၼႆႉ မိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈၼၼ်ႉၵေႃႈ မၼ်းမီးၼၼ်ႉ မၼ်းမီးပုင်ႇၼႃးမႃးထၢမ်ၼၼ်ႉၼႃႇ။ ၽြႃးပဵၼ်ၸဝ်ႈ ႁဝ်းပိင်းၺၢပ်ႈဝိၼႆး ၼမ်ၶိုၼ်ႈယဝ်ႉ ၼမ်ၶိုၼ်ႈထႅင်ႈ ၼမ်ၶိုၼ်ႈယဝ်ႉ ၼမ်ၶိုၼ်ႈထႅင်ႈ။ မိူဝ်ႈၸဝ်ႈႁဝ်းယင်းပႆႇပိင်းၺၢပ်ႈဝိၼႆးၼၼ်ႉၼႆႉ မိူဝ်ႈယင်းပႆႇမီးဝိၼႆးတိူဝ်ႉ မိူဝ်ႈမၼ်းယင်းပႆႇမီးၵူတ်းမၢႆတိူဝ်ႉၼၼ်ႉၼႆႉ ရႁၼ်းတႃႇဢၼ်ဝႃႈၼၼ်ႉၵေႃႈ ပေႉၼမ်ၼႆႉ ပေႉၼမ်ၼႃႇ။ ၵူၺ်းၵႃႈ ၸဝ်ႈႁဝ်းပိင်းၺၢပ်ႈဝိၼႆးမႃးယဝ်ႉၼႆႉ ရႁၼ်းတႃႇၵေႃႈၵေႇ ၵွပ်ႈပိူဝ်ႈသင်ၼႆႉ ၼိပ်ႉပၢၼ်ႇမီးယူႇလီလီၼႆႉ ႁဵတ်းသင်ၶဝ်သမ်ႉဢမ်ႇလႆႈၶႃႈလႃႇၼႆႉ မၼ်းၵေႃႈမီးၶေႃႈထၢမ်မၼ်းၼႃႇ ပုင်ႇၼႃး။ ၽြႃးပဵၼ်ၸဝ်ႈၵေႃႈ ၸင်ႇတေၶိုၼ်းထၢမ်ပုင်ႇၼႃးၶိုၼ်းၼၼ်ႉၼႃႇ။ မိူၼ်ၼင်ႇမိူင်း ႁူႉၸၵ်းမိူင်း မိူၼ်ၼင်ႇမိူင်း ႁူႉၸၵ်းမိူင်းမိူင်းၼိုင်ႈ မိူၼ်ၼင်ႇႁူႉၸၵ်းမိူင်းသႃႇဝတ်ႉထီႇၵေႃႈလီ မိူင်းလႂ်ၵေႃႈလီၼႆႉ မိူဝ်ႈႁူႉယူႇႁိုဝ်ၼႆႉ ဢေႃႈ ႁူႉထိုင် ႁူႉယူႇၶႃႈ။ ၵူၺ်းၵႃႈ မိူဝ်ႈသမ်ႉပွၵ်ႇၼႄသဵၼ်ႈတၢင်းၶဝ် ၵူၺ်းၵႃႈ ၶဝ်ဢမ်ႇၶႂ်ႈမိူဝ်းထိုင်တီႈမိူင်းၼၼ်ႉ ၶဝ်သမ်ႉၵႂႃႇပျေႃႇၵႂႃႇမူၼ်ႈ ၵႂႃႇသိူဝ်းၸွမ်းလူႇၸွမ်းထိူၼ်ႇၸွမ်းပႃႇ ၸွမ်းတူၼ်ႈမႆႉတူၼ်ႈတွၵ်ႇ မိူဝ်းတေလႆႈႁဵတ်းၸိူင်ႉႁိုဝ်လႃႇ။ ဢေႃႈ ဢၼ်ၼၼ်ႉ ၶႃႈၵေႃႈဢမ်ႇၸၢင်ႈဝႃႈၼႆ ၵွပ်ႈပိူဝ်ႈၶႃႈပဵၼ်ၵေႃႉပွၵ်ႇသဵၼ်ႈတၢင်းဝႆႉၼင်ႇၵဝ်ႇ။ ပေႃးဝႃႈၶဝ်ဢမ်ႇမိူဝ်းၼႆၵေႃႈ ၶႃႈဢမ်ႇဝႃႈလႆႈၼင်ႇၵဝ်ႇ။ ပေႃးၶဝ်ၵႂႃႇၵိုတ်းၵႂႃႇလိုဝ်ႈ ယူႇၼႂ်းႁႆႈၼႂ်းသူၼ် ယူႇၼႂ်းႁႆႈၼႂ်းၼႃး ယူႇဝၢၼ်ႈၼႆႉဝၢၼ်ႈၼႃႈၼႆ ၶဝ်ၵႂႃႇတိတ်းယူႇတီႈၼၼ်ႈၼႆၵေႃႈ ဢမ်ႇဝႃႈလႆႈၼင်ႇၵဝ်ႇ။ ၽြႃးပဵၼ်ၸဝ်ႈၵေႃႈ သမ်ႉၶိုၼ်းဝႃႈၼင်ႇၼၼ်ၼင်ႇၵဝ်ႇ။ ၼိပ်ႉပၢၼ်ႇၼႆႉ ၵဝ်ဝႃႈပၼ်လီလီယဝ်ႉဢႃႈ။ ၵူၺ်းၵႃႈ ပေႃးၶဝ်ဢမ်ႇမိူဝ်းၼႆ ၶဝ်ၵႂႃႇတိတ်းယူႇၼႂ်းတႃႇၼ တိတ်းယူႇၼႂ်းသီႇလ တိတ်းယူႇၼႂ်းသမထၽႃႇဝၼႃႇ ၼၼ်ႉ လီဝႃႈ တိတ်းယူႇၸွမ်းႁႆႈၸွမ်းသူၼ် တိတ်းယူႇၸွမ်းဝၢၼ်ႈၼႆႉဝၢၼ်ႈၼႃႈ တိတ်းယူႇၸွမ်းသူၼ် သူၼ်သင် မၼ်းမီးယူႇလီလီ ၼိပ်ႉပၢၼ်ႇၼၼ်ႉဝႃႈၼၼ်။ ၵူၺ်းၵႃႈ ၼိပ်ႉပၢၼ်ႇၼၼ်ႉ မၼ်းတေလႆႈဢဝ်ယူႇၼႂ်းတုၵ်ႉၶလႄႈ ယွမ်းႁပ်ႉတုၵ်ႉၶလႄႈ ဝူၼ်ႉတုၵ်ႉၶပဵၼ်ဢၼတ်ႉတလႄႈ မီးယူႇလီလီၼႆႉ ၶဝ်မိူဝ်း ၵဝ်ၵေႃႈဢမ်ႇၸၢင်ႈဝႃႈၼင်ႇၵဝ်ႇ၊ ၵဝ်ၵေႃႈပဵၼ်ၵေႃႉဝႃႈၼႂ်းသဵၼ်ႈတၢင်းၶဝ်ၵူၺ်း၊ ဢၼ်မိူဝ်း ဢၼ်ၵႂႃႇဢမ်ႇၵႂႃႇတႄႉ မၼ်းၵေႃႈမီးတီႈၶဝ်။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉၼႃႇ ၵူၼ်းႁဝ်းမၼ်းၵႂႃႇတိတ်းၵႂႃႇၶၢင်ႉယူႇၼႂ်းၼၼ်ႉၼၼ်ႉၼႃႇ ယူႇလၢႆလၢႆ ၼိပ်ႉပၢၼ်ႇမၼ်းၵေႃႈၵေႇပႅတ်ႈၼၼ်ႉ။ ၽြႃးပဵၼ်ၸဝ်ႈဝႃႈ ၵဝ်ၵေႃႈမီးပုၼ်ႈၽွၼ်းတႃႇတေဝႃႈၼႂ်းသဵၼ်ႈတၢင်းၵူၺ်းၼႆ ၵဝ်ၵေႃႈဢမ်ႇၸွႆႈၶဝ်လႆႈ။ မိူၼ်ၼင်ႇပုင်ႇၼႃးၼၼ်ႉၵေႃႈ မိူၼ်ၼင်ႇၼၼ်ၼႃႇ၊ ၶႃႈၵေႃႈ ႁူႉၸၵ်းသဵၼ်ႈတၢင်းမၼ်းလွၵ်းမၼ်းလၢႆၵူၺ်းၼႆၵေႃႈ ၶႃႈၵေႃႈဢမ်ႇဝႃႈလႆႈၼင်ႇၵဝ်ႇ၊ ဝႃႈလႆႈယူႇၵူၺ်း ၵူၺ်းၵႃႈဢမ်ႇၸူၼ်းၶဝ်လႆႈၼင်ႇၵဝ်ႇ၊ မၼ်းၵေႃႈမိူၼ်ၼင်ႇၼၼ်။ ၸွင်ႇတေဝႃႈ ႁဝ်းတေလႆႈႁၼ်တၢင်းၼႄႇငဝ်ႈမၼ်း ႁိုဝ်မၢၼ်ႇမႅၼ်ႈၼၼ်ႉၼႃႇ၊ ႁိုဝ်ႁဝ်းတေလႆႈပွင်ႇၸႂ်ဝႃႈ တီႈငဝ်ႈငဝ်ႈမၼ်း ၼႂ်းဢႃႇယတၼ တင်းမူတ်းတင်းသဵင်ႈ တီႈဢၼ်မၼ်းၽႄႈတိုၼ်းၼမ်ၼမ်ၼႆႉ မၼ်းမႃးတီႈဢၼ်ၼႆႉ ၼႂ်းၵႃႇမၵုၼ်ႇၼႆႉ ၼႂ်းသဵင် ၼႂ်းႁၢင်ႈ ၼႂ်းဢၢႆ ၼႂ်းဢရသႃႇ ၼႂ်းၵၢၼ်တုမ်ႉတိူဝ်ႉ ၼႂ်းၸိူၵ်ႈဢမ်ႇၸိူၵ်ႈၼႆႉ ဢၼ်ၼႆႉႁဝ်းထိင်းႁႂ်ႈလႆႈ ၼႂ်းသဵင် ၼႂ်းႁၢင်ႈ ၼႂ်းဢၢႆၼႆႉ ၵူႈၸိူဝ်ႉၵူႈလွင်ႈ မိူဝ်ႈႁဝ်းၼင်ႈၵေႃႈလီ မိူဝ်ႈႁဝ်းဢမ်ႇၼင်ႈၵေႃႈလီ မိူဝ်ႈႁဝ်းႁဵတ်းသင်ၵေႃႈလီ ၸွင်ႇမၼ်းမီးလေႃးၽႁႃႉ။ လေႃးၽၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈမၼ်းၵမ်းလဵဝ်ဢႃႈ။ လေႃးၽၶႂ်ႈလႆႈၶႂ်ႈၸိူၵ်ႈ ဢၼ်ၼၼ်ႉၼႃႇ ႁဝ်းတေလႆႈထိင်းတူၺ်းလီလီဝႃႈ မၼ်းပဵၼ်ၸိူင်ႉႁိုဝ်ၼႆ တေလႆႈႁဵတ်းႁႂ်ႈမၼ်းဝဝ်းဝၢင်းလူင်း တေႃႇထိုင်ႁႂ်ႈမၼ်းပေႃးဢမ်ႇမီးၼၼ်ႉၼႃႇ။ ပေႃးဝႃႈမၼ်းဝဝ်းဝၢင်းလူင်း မၼ်းဢမ်ႇမီးယဝ်ႉၼႆၵေႃႈ ၵေႃႈၼႆႉ မၼ်းၵွႆႈၵွႆႈတူဝ်ႈၶိုၼ်ႈ ၵွႆႈၵွႆႈၶဝ်ႈၸႂ် ပွင်ႇၸႂ်ၶိုၼ်ႈၼႆၵေႃႈ မၼ်းတေဝၢင်းလႆႈ မၼ်းတေဢမ်ႇၵူဝ် တေႃႇထိုင်တၢင်းၼွၵ်ႈ တေႃႇထိုင်တၢင်းၼႂ်း။ ပေႃးမၼ်းႁူႉတၢင်းၼွၵ်ႈယဝ်ႉၵေႃႈ မၼ်းၵေႃႈတေပွင်ႇၸႂ်တၢင်းၼႂ်း။ ပေႃးဝႃႈမၼ်းႁူႉတၢင်းၼွၵ်ႈလႆႈလီလီယဝ်ႉၼႆၵေႃႈ မၼ်းတေၽႃႇ ၸွင်ႇတေဝႃႈ ပေႃးဝႃႈ ၼင်ႇႁိုဝ်လႄႈ လၢႆးဝႆးမၼ်းၼၼ်ႉၼႆ ၼင်ႇႁိုဝ်လႄႈ တေၶႃႈတၢင်းၼွၵ်ႈလႆႈလႃႇၼႆ တီႈဢၼ်ႁဝ်းမႃးၼင်ႈလပ်းတႃႁႃယူႇ ၽွင်းယၢမ်းလဵဝ်ၼၼ်ႉ တႃႇတေပေႉတၢင်းၼွၵ်ႈ ပေႉဢတ်ႉတႃႉတၢင်းၼွၵ်ႈလႆႈၼၼ်ႉၼႃႇ တေလႆႈမႃးႁၼ်ၸဵပ်း တေလႆႈမႃးႁၼ်ၵဝ် တေလႆႈမႃးႁၼ်ၸဵပ်းၵဝ် တူဝ်ၵဝ်ၼၼ်ႉ ၸႂ်ၵဝ်ၼၼ်ႉ တူဝ်ၵေႃႈဢမ်ႇၸႂ်ႈတူဝ်ၵဝ် ၸႂ်ၵေႃႈဢမ်ႇၸႂ်ႈၸႂ်ၵဝ် ၵေႃႈႁၼ်ဝႃႈမၼ်းပဵၼ်ၵဝ် သမ်ႉဢမ်ႇၸႂ်ႈၵဝ်ထႅင်ႈၼၼ်ႉ မႃးႁၼ်ဝႃႈၵဝ်ၸဵပ်း တူဝ်ၵဝ်ၸဵပ်း ၸႂ်ၵဝ်ၸဵပ်း ၸဵပ်းၼႆႉပဵၼ်ၵဝ်ၼႆႉ တေႃႇထိုင်ပေႃးႁၼ်ဝႃႈမၼ်းပဵၼ်ၵဝ်ယဝ်ႉၼႆႉ သမ်ႉတေလႆႈဝႃႈမၼ်းဢမ်ႇၸႂ်ႈၵဝ်ထႅင်ႈၼႆႉ တူဝ်ၼၼ်ႉၵေႃႈဢမ်ႇၸႂ်ႈၵဝ် ၸႂ်ၼၼ်ႉၵေႃႈဢမ်ႇၸႂ်ႈၵဝ် ၸဵပ်းၼၼ်ႉၵေႃႈဢမ်ႇၸႂ်ႈၵဝ် သမ်ႉတေလႆႈပွင်ႇၸႂ်ၼၼ်ႉ ပေႃးမၼ်းဢမ်ႇၸႂ်ႈၵဝ် ဝႃႈမၼ်းပဵၼ်ဢၼတ်ႉတ ၵဝ်ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼ်ၼႆႉဝႃႈမၼ်းၵေႃႈ ပဵၼ်တင်ႈတႄႇ ၼိုင်ႈ သွင် သၢမ် ပထမ တုတိယ တတိယ ၼၼ်ႉၼႃႇ ပွင်ႇၸႂ်ပထမတၢင်းၼွၵ်ႈ ၶဝ်ႈၸႂ်တုတိယတၢင်းၼႂ်းၼႃႇ ႁၼ်သၽႃႇဝတႄႉတီႈ တတိယ တီႈမၼ်းပေႃႇၵိူတ်ႇၶိုၼ်ႈ တင်ႈတႄႇၵဝ်ႉ တင်ႈတႄႇၵၢင် တင်ႈတႄႇပၢႆၼၼ်ႉၼႃႇ။ ၼႆႉ ဢၼ်ၼႆႉ လွၵ်းလၢႆးမၼ်း မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆၵေႃႈ မိူၼ်ၼင်ႇသတ်ႉထႃးတူဝ်ၼၼ်ႉၼႃႇ ဢၼ်လႂ်မၼ်းႁႅင်းၵႂႃႇ ၵႂႃႇတၢင်းၼၼ်ႉၼႃႇ။ ၵမ်းသဵင်ႁႅင်းၵေႃႈ ၵမ်းပေႃးၸၵ်းၶႄႁႅင်းၼႆၵေႃႈ လႅၼ်ႈၶဝ်ႈၵႂႃႇတၢင်းၼမ်ႉဢႃႇ ၸၼ်ၸိူင်ႉၼၼ်ၵႂႃႇမူတ်းမူတ်းဢႃႇ။ ပေႃးမႃႁႅင်းၼႆၵေႃႈ ၸၼ်ၶဝ်ႈပႃႇႁဵဝ်ႈမူတ်းဢႃႇ။ ပေႃးၼူၵ်ႉႁႅင်းၼႆၵေႃႈ ၼူၵ်ႉဢဝ်ၵႂႃႇၼိူဝ်ဢႃႇၵၢတ်ႇမူတ်းဢႃႇ။ ပေႃးငူးႁႅင်းၼႆၵေႃႈ ၸၼ်ၶဝ်ႈၸုမ်ပူင်မူတ်းမူတ်းၼၼ်ႉ။ ၸွင်ႇတေဝႃႈ ဢၼ်လႂ်မၼ်းႁႅင်းၵေႃႈ ၵႂႃႇၸွမ်းဢၼ်ၼၼ်ႉဢႃႇ။ ပေႃးႁဝ်းၵႂႃႇၸွမ်းဢၼ်ၼၼ်ႉ မၼ်းဢမ်ႇလႆႈၼၼ်ႉၼႃႇ။ ဢၢႆႈၸွင်ႇတေဝႃႈ ငဝ်ႈမၼ်းတႄႉတႄႉ ဢၼ်ႁူႉၸၵ်းလီဢမ်ႇလီၼၼ်ႉ မၼ်းမီးတီႈၸႂ်ၼၼ်ႉၼႃႇ။ ၵေႃႈၼႆ ပေႃးႁဝ်းၵႂႃႇၼႄဝႃႈ မၼ်းပဵၼ်တႄႉသဵင်ၼႆႉ မၼ်းပဵၼ်တႄႉႁၢင်ႈၼႆႉ မၼ်းပဵၼ်တႄႉဢၢႆၼႆႉ ၼႆႉ မၼ်းဢမ်ႇလႆႈၼၼ်ႉၼႃႇ။ လီတႄႉတႄႉ ဢၼ်ႁူႉၸၵ်းလီဢမ်ႇလီ ႁူႉၸၵ်းလႆႈဢမ်ႇလႆႈ ၶႂ်ႈလႆႈဢမ်ႇၶႂ်ႈလႆႈၼၼ်ႉ ၸိူၵ်ႈဢမ်ႇၸိူၵ်ႈၼၼ်ႉ မၼ်းမီးတီႈၸႂ်ၼၼ်ႉၼႃႇ။ ၸွင်ႇတေဝႃႈ ႁဝ်းသၢဝ်ႁႃႁဵတ်ႇႁၢၵ်ႈငဝ်ႈ ႁႂ်ႈမၼ်းပဵၼ်သမ်ႇမႃႇတိတ်ႉထိ တင်ႈတႄႇငဝ်ႈ သမ်ႇမႃႇသင်ႇၵပ်ႉပ ဝူၼ်ႉႁႂ်ႈမၢၼ်ႇမႅၼ်ႈ။ ပေႃးႁၼ်ဢၼ်မၢၼ်ႇမႅၼ်ႈ ဝူၼ်ႉဢၼ်မၢၼ်ႇမႅၼ်ႈၼႆၵေႃႈ မၼ်းတေလႆႈဢၼ်မၢၼ်ႇမႅၼ်ႈၼၼ်ႉ။ ဢၼ်ၼႆႉ တီႈႁဝ်းမႃးႁႃယူႇ ၽွင်းယၢမ်းလဵဝ်ၼၼ်ႉၼႆၵေႃႈ ႁဝ်းလႆႈႁႃႁၼ်သဵတ်ႈၸႃႇ တုၵ်ႉၶသဵတ်ႈၸႃႇ တီႈမၼ်းမီးတႄႉ ဢၼ်ႁွင်ႉဝႃႈၸဵပ်း တီႈမၼ်းမီးၵၢၼ်လႅၵ်ႈလၢႆႈ မီးသၽေႃးထၢတ်ႈလိၼ်ၼမ်ႉလူမ်းၾႆး မၼ်းမီးႁူဝ်မီးၶႃ မီးမိုဝ်းမီးတိၼ်ၼႆႉ မၼ်းပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆးၵူၺ်းၼႆႉ။ ထၢတ်ႈလူမ်းပဵၼ်ႁိုဝ်ၼႆႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇၼိမ်။ ထၢတ်ႈၾႆးပဵၼ်ႁိုဝ် ႁွၼ်ႉမႆႈၵတ်းၼၢဝ်။ ထၢတ်ႈလိၼ်ပဵၼ်ႁိုဝ် ၼၵ်းဝဝ်ဢွၼ်ႇၶႅင်။ ထၢတ်ႈၼမ်ႉပဵၼ်ႁိုဝ် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ။ ၼႆႉမၼ်းမီးထၢတ်ႈသီႇပိူင်ၵူၺ်းၼႃႇ။ မၼ်းမီးဢၼ်လႂ်ဢႃႇ တီႈမၼ်းပဵၼ်ႁူဝ်ၵဝ် မိုဝ်းၵဝ် ၶႃၵဝ် မၼ်းမီး မၼ်းပဵၼ်ၶွင်ပီႈၺၢပ်ႇသဵင်ႈသဵင်ႈ။ တီႈတႄႉတႄႉ ဢၼ်ႁူႉၸၵ်းၵူႈၸိူဝ်ႉၵူႈလွင်ႈ မၼ်းပဵၼ်ၸႂ်ဢႃႇ ၵေႃႈသမ်ႉပွၵ်ႈၶိုၼ်းမႃး မိူၼ်မိူဝ်ႈၸဝ်ႉၶိုၼ်းၵူၺ်းၼင်ႇၵဝ်ႇ။ ငဝ်ႈမၼ်းတႄႉတႄႉၵေႃႈ မၼ်းပဵၼ်ၸႂ်ၼၼ်ႉၼႃႇ မၼ်းပဵၼ်မၼေႃးဝိၺ်ႇၺၢၼ်ႇ။ ၸိူဝ်းၵေႃႈ တေႃႇပၢႆတီႈၼႆႉ ပေႃးထိုင်ၶိင်ႇၶၢဝ်းယၢမ်းမႃးၼႆႉ ၶၼ်ႇထႃႇမၼ်းတႅၵ်ႇၵႂႃႇယဝ်ႉၼႆၵေႃႈ ထၢတ်ႈလိၼ်ၼမ်ႉလူမ်းၾႆးတႅၵ်ႇၵႂႃႇယဝ်ႉ မၼ်းၵေႃႈသမ်ႉၵႂႃႇတႄႇဢၼ်ႁိူၼ်းမႂ်ႇထႅင်ႈ။ ငဝ်ႈမၼ်းပဵၼ်ႁၢင်ႈၼႃႇ ပဵၼ်ဝိၺ်ႇၺၢၼ်ႇ ပဵၼ်ၸႂ်ၼၼ်ႉၼႃႇ ငဝ်ႈမၼ်း။ ဢၼ်ၼႆႉ ႁႂ်ႈႁဝ်းႁူႉၸၵ်းငဝ်ႈမၼ်းၼၼ်ႉၼႃႇ။ ဢၼ်ႁူႉၸၵ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈၼႆႉ ပဵၼ်ၼၢမ်ႇထၢတ်ႈ မၼ်းမီးတီႈၸႂ်ႁူႉ။ ၵိလေႇသႃႇလူင် ဢတ်ႉတလူင်ၼၼ်ႉ မၼ်းမီးတီႈၸႂ် မၼ်းမီးတီႈၼၢမ်ႇ ဢမ်ႇၸႂ်ႈမီးတီႈရုပ်ႈ။ ပေႃးဢဝ်ၼၢမ်ႇၵွႆပႅတ်ႈယဝ်ႉၵေႃႈ မၼ်းၵိူတ်ႇထႅင်ႈဢေႃႈ။ ပေႃးဢဝ်ရုပ်ႈၵွႆၼႆၵေႃႈ မၼ်းယင်းတိုၵ်ႉၵိူတ်ႇယူႇၼၼ်ႉၼႃႇ။ ဢၼ်ၼႆႉ ပေႃးႁဝ်းသၢဝ်ႁႃႁဵတ်ႇႁၢၵ်ႈငဝ်ႈၼႆၵေႃႈ ဢၼ်ၵႂႃႇႁူႉၸၵ်းဝႃႈ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈၼၼ်ႉ ပဵၼ်ၼၢမ်ႇထၢတ်ႈ ပဵၼ်ၸႂ်ႁူႉ။ ဢၼ်ၼႆႉ ပေႃးႁဝ်းႁၼ်ယူႇၼၼ်ႉတိၵ်းတိၵ်း ဢေႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းမီးတီႈၸႂ်ၼႆႉသဵင်ႈသဵင်ႈၼေႃႈၼႆ။ ဢၼ်တီႈဝႃႈ ၶႃၵဝ် မိုဝ်းၵဝ် ႁူဝ်ၵဝ် တိၼ်ၵဝ်ၼႆႉ ဢမ်ႇမီးတႄႉၼေႃႈၼႆ။ ဢၼ်ၼႆႉ ပွင်ႇဝႃႈ တၢင်းႁၼ်ႁဝ်းၼႆႉ ၸင်ႇလႆႈမႅၼ်ႈ သမ်ႇမႃႇတိတ်ႉထိတဵမ် ႁၼ်တႄႉယဝ်ႉဢႃႈ ဢမ်ႇႁၼ်ဢၼ်တူႉယဝ်ႉဢႃႈ။ မၼ်းၵေႃႈႁၼ်သၽေႃးတႄႉယဝ်ႉဢႃႈ။ ၵမ်းၼႆႉ ပေႃးမၼ်းႁၼ်သၽေႃးတႄႉၼႆ မၼ်းပဵၼ်လၢႆးတႅပ်းတတ်းတိတ်ႉထိ မၼ်းႁၼ်ဝႃႈ မီးႁူဝ် မီးၶႃ မီးမိုဝ်း မီးတိၼ်ယဝ်ႉ ၵမ်းၼႆႉ။ ပေႃးမၼ်းႁၼ်တႄႉ မၼ်းယင်းတိုၵ်ႉဝူၼ်ႉဝႃႈ မီးႁူဝ် မီးၶႃ မီးမိုဝ်း မီးတိၼ်ယူႇ။ ပေႃးမၼ်းႁၼ်ယဝ်ႉၼႆ မၼ်းတေမီးတၢင်းယိူၼ်ႉၼႃႇ မၼ်းတေဢမ်ႇၵူဝ် မၼ်းတေတူဝ်းတွၼ်းၶိုၼ်ႈ မၼ်းတေဢမ်ႇလူတ်းလူင်း မၼ်းတေဢမ်ႇထွႆလူင်း ဢမ်ႇယွမ်းလူင်း မၼ်းတေမီးတၢင်းယိူၼ်ႉ တၢင်းဢူတ်းၵၼ်ႈလႆႈ ဢမ်ႇၵူဝ်ၸဵပ်း ဢမ်ႇၵူဝ်တုၵ်ႉၶ ပဵၼ်ႁိုဝ်ၵေႃႈဢမ်ႇၵူဝ်။ ဢၼ်ၼႆႉႁွင်ႉဝႃႈ သမ်ႇမႃႇတိတ်ႉထိ ဢၼ်ၸႅတ်ႈၸႅတ်ႈဢႃႈ ပုၼ်ႈတႃႇဢၼ်လၢႆးၸၢင်ႈတိုဝ်းၵမ်။ သမ်ႇမႃႇထိဢၼ်ၽူၼ်ၼၼ်ႉၼႆႉၵေႃႈ မၼ်းႁၼ်သၽေႃးဢၼတ်ႉတတႄႉတႄႉ။ ဢၼ်ၼႆႉ သမ်ႇမႃႇထိဢၼ်ႁဵတ်ႇ ႁၢၵ်ႈငဝ်ႈဢၵျွင်း တီႈႁဵတ်ႇဢၵျွင်းႁဵတ်းၼၼ်ႉၼႃႇ။ ၵႂႃႇႁၼ်ဝႃႈ ဢေႃႈ ၵူႈၸိူဝ်ႉၵူႈလွင်ႈ မၼ်းမီးတီႈၸႂ်ၼႆႉ မၼ်းမီးတီႈၸႂ်ၼႆႉသဵင်ႈသဵင်ႈ။ ၸႂ်ၼႆႉ မၼ်းယူႇတၢင်းၼိူဝ် မၼ်းယူႇတၢင်းတႂ်ႈ မၼ်းယူႇၵၢင်ၵၢင်။ မိူၼ်ၼင်ႇ တုမ်ႇမႆႉၼႆႉ မၼ်းလွႆးၵႂႃႇၼိူဝ်ၼမ်ႉမၼ်းၼႃႇ၊ ယႃႇပေႁႂ်ႈမၼ်းၵႂႃႇယူႇၾင်ႇပုၼ်ႉ၊ ယႃႇပေႁႂ်ႈမႃးယူႇၾင်ႇၼႆႉ၊ ယဝ်ႉၵေႃႈ ယႃႇပေႁႂ်ႈၶိုၼ်ႈယူႇၼိူဝ်ၶႃမႆႉႁႅင်ႈဝႆႉ၊ ယႃႇပေၸူမ်လူင်းၵႂႃႇတၢင်းၼႂ်းဝႃႈ၊ ႁႂ်ႈမၼ်းၵႂႃႇသိုဝ်ႈသိုဝ်ႈဝႃႈ။ ပေႃးမၼ်းၵႂႃႇယူႇၾင်ႇတၢင်းၼႂ်း ပွင်ႇဝႃႈသင်လႃႇ၊ ဢႃႇယတၼတၢင်းၼႂ်းၵဝ်းၼႆႉ၊ ပေႃးဝႃႈမၼ်းမႃးယူႇၾင်ႇၼႆႉ မိူၼ်ၼင်ႇ ဢႃႇယတၼၼွၵ်ႈၵဝ်းၼႆႉ၊ တီႈႁဝ်းလႆႈယိၼ်းသဵင်တုမ်ႉတုမ်ႉတမ်ႉတမ်ႉ မၼ်းပဵၼ်ဢႃႇယတၼတၢင်းၼွၵ်ႈ။ တီႈႁဝ်းဢဝ်မႃးဝူၼ်ႉတၢင်းၼႂ်း မၼ်းပဵၼ်ဢႃႇယတၼတၢင်းၼႂ်း။ ၵေႃႈၼႆ သမ်ႉပေႃးဝူၼ်ႉယူႇ ပေႃးပဵၼ်တၢင်းၼိူဝ်ၼႆ သမ်ႉပွင်ႇဝႃႈ ၶၢင်ႈတူၼ်ႈမႆႉႁႅင်ႈဝႆႉ၊ ၼၼ်ႉႁွင်ႉဝႃႈပဵၼ်မေႃးႁ သုင်ႇ ပဵၼ်ဢုပဵၵ်ႉၶႃႇ။ ႁၼ်ယူႇ ႁူႉယူႇ ၵူၺ်းၵႃႈဢမ်ႇဝူၼ်ႉ၊ ႁၼ်ယူႇတီႈၼၼ်ႈၼႃႇ၊ ၸဵပ်းၵေႃႈႁၼ်ယူႇ၊ တုၵ်ႉၶၵေႃႈႁၼ်ယူႇ၊ မၼ်းဢမ်ႇမီးၺၢၼ်ႇဝူၼ်ႉ။ ၼႆႉႁွင်ႉဝႃႈ ဢုပဵၵ်ႉၶႃႇ။ ၵေႃႈၼႆ သမ်ႉပေႃးၵႂႃႇၸူမ်ယူႇၸိူင်ႉၼႆ ၵႂႃႇဝူၼ်ႉဢဝ်သတိၼမ်းၼႃႈ ဝူၼ်ႉ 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 ဝူၼ်ႉယူႇ သမ်ႉဢမ်ႇႁၼ် ထၢင်ႇဝႃႈမၼ်းယူႇၼႂ်းၼမ်ႉ။ ၵေႃႈၼႆ ပေႃးႁၢႆၵႂႃႇၵေႃႈ သမ်ႉဢမ်ႇမီးယၢင်ႇၼင်ႇၵဝ်ႇ။ တီႈတႄႉ မၼ်းယူႇၵၢင်ၵၢင် ဢၼ်ဝႃႈၸႂ်ႁူႉၼၼ်ႉ ႁဝ်းသမ်ႉဝူၼ်ႉဝႃႈ မၼ်းယူႇတၢင်းၼွၵ်ႈ မၼ်းယူႇတၢင်းၼႂ်း မၼ်းယူႇတၢင်းၼိူဝ် မၼ်းယူႇတၢင်းတႂ်ႈ မၼ်းယူႇၾင်ႇပုၼ်ႉ မၼ်းယူႇၾင်ႇၼႆႉ။ တီႈတႄႉ ၸႂ်ႁူႉႁဝ်းပွင်ႇၸႂ်ဝႃႈ မၼ်းယူႇၵၢင်ၵၢင်။ ဢၼ်လႂ်မၼ်းပေႃႇၵိူတ်ႇၶိုၼ်ႈမႃး တုၵ်ႉၶၵေႃႈလီ ၸဵပ်းၵေႃႈလီၼႆ ယႃႇပေၵႂႃႇၸွမ်းမၼ်း ယႃႇပေၵႂႃႇသင်ႇမၼ်း၊ ၵွပ်ႈပိူဝ်ႈဝႃႈ မၼ်းယူႇတီႈၼၼ်ႈ မႃးၵၢင်ၵၢင်တိၵ်းတိၵ်းဢႃႈ။ ပေႃးၼႆ ပေႃးႁၼ်ယဝ်ႉၼႆၵေႃႈ ႁဝ်းတူၺ်းဢၼ်ၼႆႉယူႇတိၵ်းတိၵ်းၼႆၵေႃႈ ပဵၼ်သမႃႇတိထိတဵမ်။ ယဝ်ႉၵေႃႈ ႁဝ်းသမ်ႉဝူၼ်ႉဝၢင်းတီႈဢၼ်ၵၢင်ၵၢင်ၼႆႉယူႇတိၵ်းတိၵ်းၼႆၵေႃႈ ၼမ်ႉတွၼ်းၽွၼ်းလီ မၼ်းမီးသွင်ပိူင်ၼၼ်ႉၼႃႇ။ တေႁဵတ်းႁႂ်ႈႁဝ်းမီးတၢင်းယိူၼ်ႉဢူတ်းၵၼ်ႈလႆႈ ၼိုင်ႈ၊ ယဝ်ႉၵေႃႈ တေႁဵတ်းႁႂ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းၶၢတ်ႇလႆႈ သွင်။ ဢၼ်ၼႆႉၵေႃႈ ၼမ်ႉတွၼ်းၽွၼ်းလီမၼ်းၼမ်ၼႃႇ။ ဢၼ်ၼႆႉၵေႃႈ မၼ်းပဵၼ်လၢႆးဝႆႉဝၢင်းၸႂ် လၢႆးတႅပ်းတတ်း ၼင်ႇႁိုဝ်ႁဝ်းတေယိူၼ်ႉလႆႈ ႁဝ်းတေဢမ်ႇၵူဝ်ၼၼ်ႉၼႃႇ။ ဢၼ်တီႈဝႃႈ ႁၼ်ၸဵပ်း ႁူႉၸဵပ်း ပဵၼ်သဵတ်ႈၸႃႇ၊ ႁၼ်ၸဵပ်းၼႆႉ ပဵၼ်တုၵ်ႉၶသဵတ်ႈၸႃႇ၊ ဢၼ်ႁူႉၸဵပ်းၼႆႉ ပဵၼ်သမုတယသဵတ်ႈၸႃႇ။ ဢၼ်ယွမ်းႁပ်ႉၸဵပ်းၼႆႉ ယွမ်းႁပ်ႉတုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈ ၵွပ်ႈပိူဝ်ႈဝႃႈ တူဝ်ႁဝ်း ၸႂ်ႁဝ်း တီႈႁဝ်းႁၵ်ႉၼႃႇ မၼ်းဢမ်ႇမၼ်ႈၵိုမ်း၊ မၼ်းၸင်ႇလႆႈဝႃႈ ပဵၼ်တုၵ်ႉၶ ပဵၼ်ဝေႇတၼႃႇ မၼ်းဢမ်ႇမၼ်ႈၵိုမ်း။ တုၵ်ႉၶ ပေႃႇၵိူတ်ႇၶိုၼ်ႈမႃးၵေႃႈ ဢမ်ႇမၼ်ႈၵိုမ်း၊ သုၶ ပေႃႇၵိူတ်ႇၶိုၼ်ႈမႃးၵေႃႈ ဢမ်ႇမၼ်ႈၵိုမ်း၊ ဢုပဵၵ်ႉၶႃႇ ပေႃႇၵိူတ်ႇၶိုၼ်ႈမႃးၵေႃႈ ဢမ်ႇမၼ်ႈၵိုမ်း။ ဢၼ်လႂ်မၼ်းဢမ်ႇမၼ်ႈၵိုမ်းၼၼ်ႉ ပဵၼ်တုၵ်ႉၶ။ ၸင်ႇလႆႈဝႃႈ ယွမ်းႁပ်ႉဝႃႈ ဢေႃႈ ၼႂ်းဝေႇတၼႃႇၼၼ်ႉၵေႃႈ ပဵၼ်တုၵ်ႉၶ ဢမ်ႇမၼ်ႈၵိုမ်း။ ယွမ်းႁပ်ႉတုၵ်ႉၶ ယဝ်ႉၵေႃႈ ဝၢင်းႁႂ်ႈပဵၼ်ဢၼတ်ႉတ။ ဢၼ်တီႈႁဝ်းယွမ်းႁပ်ႉတုၵ်ႉၶၼၼ်ႉၼႆႉ ပဵၼ်သဵၼ်ႈတၢင်းသၢႆတၢင်း တႃႇတေၶဝ်ႈၸူးမၵ်ႉ ႁွင်ႉဝႃႈ မၵ်ႉၵသဵတ်ႈၸႃႇ။ တီႈႁဝ်းတတ်း တတ်း တတ်းယူႇၼၼ်ႉၼႆႉ ဢဝ်ဢၼတ်ႉတတတ်း ဢတ်ႉတၼၼ်ႉ ဢၼ်လႂ်မၼ်းပေႃႇၵိူတ်ႇၶိုၼ်ႈမႃး မၼ်းသင်ၵေႃႈယဝ်ႉ မၼ်းႁဵတ်းၸိူင်ႉၵေႃႈယဝ်ႉ ႁဝ်းဢမ်ႇယွမ်းမၼ်း ႁဝ်းဢမ်ႇယွမ်းၵၢၼ်ႉမၼ်း ၵွပ်ႈပိူဝ်ႈႁဝ်းတိတ်းသုၶမၼ်းၼႃႇ။ မႃးၵမ်းၼႆႉ ႁဝ်းဢမ်ႇယွမ်းဢႃႈ တုၵ်ႉၶၼႆႉ ႁဝ်းတိုၼ်းဢမ်ႇၵူဝ် မၼ်းၶႂ်ႈပဵၼ်သင်ပဵၼ်ဢႃႈ။ ႁူဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ မိုဝ်းၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ ၼင်ၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ ၸႂ်ၶႂ်ႈပုတ်း ပွႆႇမၼ်းပုတ်း တူၺ်းလူး မၼ်းတေပဵၼ်မွၵ်ႈၵႃႈႁိုဝ်ၼႆ။ ဢမ်ႇယွမ်းၵၢၼ်ႉမၼ်းယဝ်ႉၼႆ။ မၼ်းပေႃႇၵိူတ်ႇၶိုၼ်ႈမႃးၵေႃႈ မၼ်းဢမ်ႇၸႂ်ႈတူဝ်ၵဝ် မၼ်းဢမ်ႇၸႂ်ႈၸႂ်ၵဝ် မၼ်းဢမ်ႇၸႂ်ႈၸဵပ်းၵဝ် ပဵၼ်တုၵ်ႉၶၵူၺ်း ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ ဢမ်ႇၽွင်းငမ်းမၼ်းလႆႈ ဢၼတ်ႉတ ၸဵပ်းဢမ်ႇၸႂ်ႈၵဝ် ဢၼတ်ႉတၼႆၸိုင် ပေႃးမၼ်းႁၼ်ၸဵပ်းႁၼ်တုၵ်ႉၶၵေႃႈ ပေႃးႁၼ်ဢၼ်ၼိုင်ႈဢၼ်လဵဝ်တႄႉ မၼ်းၵေႃႈဢမ်ႇလီဢဝ်ယၢၼ်ႇဝူၼ်ႉၼမ်ၵႃႈႁိုဝ် လူဝ်ႇဢဝ်ဢၼတ်ႉတတတ်းတိၵ်းတိၵ်းၵူၺ်း။ ဢၼ်ၼၼ်ႉၼႃႇ ပေႃးမၼ်းၸုတူဝ်မႃးပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉၼႆ ႁွင်ႉဝႃႈ ဢၼုလူမ်းမၺၢၼ်ႇ မၼ်းၸုၶိုၼ်းၼႃႇ။ ပေႃးဝႃႈမၼ်းၸုပဵၼ်ဢၼုလူမ်းမၺၢၼ်ႇယဝ်ႉၼႆၵေႃႈ မၼ်းႁၼ်ဢၼ်ၼိုင်ႈဢၼ်လဵဝ်ယဝ်ႉၼႆၵေႃႈ ဢၼတ်ႉတၼႆႉတိၵ်းၵူၺ်း လူဝ်ႇဝူၼ်ႉယၢင်ႇၼမ်။ မိူဝ်ႈဢမ်ႇပႆႇႁၼ်ၼမ်ၼႆၵေႃႈ ႁႂ်ႈမၼ်းမီးပၢႆးဝူၼ်ႉပၢႆးဢဝ် တႅၵ်ႈၵၼ်ၵႂႃႇတႅၵ်ႈၵၼ်မႃး ႁႃၵၢၼ်ႁႂ်ႈမၼ်းႁဵတ်းၼႆၼႃႇ။ ပေႃးဢမ်ႇႁႃၵၢၼ်မၼ်းႁဵတ်းၵေႃႈ မၼ်းဢမ်ႇဝူၼ်ႉၼႃႇ။ ပေႃးမၼ်းဝူၼ်ႉ မၼ်းသမ်ႉဢမ်ႇႁၼ်ၼႃႇ။ ပေႃးမၼ်းႁၼ် မၼ်းသမ်ႉဢမ်ႇဝူၼ်ႉၼၼ်ႉၼႃႇ ပွင်ႇဝႃႈမၼ်းဢမ်ႇမီးၵၢၼ်ႁဵတ်းၼၼ်ႉၼႃႇ။ ပေႃးမၼ်းထိုင်ၵႂႃႇတႄႉ မၼ်းလူဝ်ႇႁဵတ်းၵၢၼ်မၼ်းယဝ်ႉၼႃႇ။ ပေႃးၵွပ်ႈပိူဝ်ႈမၼ်းထိုင်ၵေႃႈ တေလႆႈႁဵတ်းၵၢၼ်မၼ်းယူႇၼၼ်ႉၼႃႇ။ ၼင်ႇႁိုဝ်လႄႈ ၶဝ်ၸိူဝ်းၼႆႉၼႆႉ မၼ်းတေၸုတုမ်ၼၼ်ႉၼႃႇ။ ၼင်ႇႁိုဝ်တေၵွႆဢတ်ႉတလႆႈၼႆႉ မၼ်းတေလႆႈၸုၼၼ်ႉၼႃႇ။ ပေႃးဢမ်ႇၸႂ်ႈၼႆ မၼ်းၽူင်ႉမၼ်းပိဝ်လူး မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ၵမ်းပေႃးယဝ်ႉ ၸၵ်းၶႄတေၶဝ်ႈၼမ်ႉ ၸႂ်ၼႆႉမၼ်းမိူၼ်ၼင်ႇၼၼ်ၼႃႇ။ ၸၵ်းၶႄတေလႅၼ်ႈၶဝ်ႈၼမ်ႉ မႃတေၶဝ်ႈပႃႇႁဵဝ်ႈၼႆႉ မႃလိၼ်တေၶဝ်ႈပႃႇႁဵဝ်ႈ မႃႁိူၼ်းတေၶဝ်ႈႁိူၼ်းၼႆႉ ၼူၵ်ႉတေဝိၼ်ၶဝ်ႈပႃႇၼႆႉ ငူးတေလႅၼ်ႈၶဝ်ႈၸုမ်ပူၵ်ႇၼၼ်ႉၼႃႇ။ ၸႂ်ၽူင်ႉပိဝ်ၼႆႉ မၼ်းတၼ်းၼၼ်ႉ ၵမ်းၽူင်ႉတၢင်းၼႆႉ ၵမ်းၽူင်ႉတၢင်းၼႃႈ ၵမ်းႁႃပႅတ်ႈတၢင်းၼႆႉ ၵမ်းႁႃပႅတ်ႈတၢင်းၼႃႈ ၸွင်ႇတေဝႃႈ မၼ်းတေဢမ်ႇပဵၼ်ၸိူင်ႉၼၼ်လႄႈ တိုတ်ႉမႃးယူႇငဝ်ႈမၼ်းၵမ်းလဵဝ်ၼႆႉ မၼ်းမႃးၸူႉယဝ်ႉၼႆၵေႃႈ မၼ်းတေပွင်ႇဝႃႈ ႁၼ်ဢၼ်ၼိုင်ႈဢၼ်လဵဝ်။ ပေႃးႁၼ်ဢၼ်ၼိုင်ႈဢၼ်လဵဝ်ၵေႃႈ ဢၼတ်ႉတ ဢမ်ႇၸႂ်ႈၵဝ် ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ။ ဢၼတ်ႉတ ၶၢတ်ႇပွႆႇမၼ်းၶၢတ်ႇ ပုတ်းပွႆႇမၼ်းပုတ်း လူႉပွႆႇမၼ်းလူႉ မၼ်းတေပဵၼ်တၢၼ်ႇႁိုဝ်ၼႆ တူၺ်းတေႃႇထိုင်ႁိုဝ် ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈၵႂႃႇ တူၺ်းတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈၵႂႃႇ။ ဢၼ်ၼႆႉ ပွင်ႇဝႃႈ ဢၼ်တီႈႁဝ်းႁၼ်ႁဝ်းႁူႉ ဢၼ်ႁဝ်းတတ်းတတ်းယူႇၼၼ်ႉၼႆႉ ပွင်ႇဝႃႈ ပဵၼ်မၵ်ႉၵသဵတ်ႈၸႃႇတဵမ်တဵမ်။ ပေႃးမၵ်ႉမၼ်းပုတ်းၵႂႃႇယဝ်ႉၵေႃႈ ပဵၼ်ၽူဝ်ႇၵမ်းလဵဝ် ပဵၼ်ၼိရေႃးထသဵတ်ႈၸႃႇ။ ပေႃးမၼ်းပုတ်းတီႈၼၼ်ႈၵႂႃႇၵေႃႈ ပဵၼ်ၼိရေႃးထသဵတ်ႈၸႃႇၵမ်းလဵဝ်။ ပေႃးႁဝ်းႁတ်းၼႆၵေႃႈ မၼ်းၵႂႃႇ ၵႂႃႇ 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 တိၵ်းတိၵ်းၵေႃႈ တေႃႇထိုင် ၸဵပ်းပေႃးသုတ်းသဵင်ႈၵဵင်ႈႁၢႆၵႂႃႇ တေႃႇထိုင်တုၵ်ႉၶၼၼ်ႉ ပေႃးလပ်းၵႂႃႇ။ မိူၼ်ၼင်ႇ ႁႅင်းဢဝ်ႁႅင်းထႅင်ႈ ၶိုၼ်ႈယဝ်ႉၶိုၼ်ႈထႅင်ႈ မိူၼ်ၼင်ႇ လွၵ်ႇၾႆးၶိုၼ်ႈတွင်ႉၾႃႉၼၼ်ႉၼႃႇ သတ်းလီလီၵေႃႈ ပုင်ႈၶိုၼ်ႈၵႂႃႇ တေႃႇထိုင်ယၢမ်းပေႃးသုတ်းယဝ်ႉၵေႃႈ လူင်းၶိုၼ်းၼၼ်ႉၼႃႇ။ မၼ်းၵေႃႈမိူၼ်ၼင်ႇၼၼ် တုၵ်ႉၶၼႃႇ။ ယႃႇပေဝူၼ်ႉဝႃႈ မၼ်းမၼ်ႈၵိုမ်းဢိူဝ်ႈ မၼ်းမၼ်ႈၵိုမ်းတႄႉလူး။ တူၺ်းတေႃႇထိုင်ႁိုဝ် မၼ်းပေႃးသုတ်း ပေႃးသဵင်ႈ ပေႃးၵဵင်ႈၵႂႃႇ ဢၼ်ၼၼ်ႉၼႃႇ ႁဝ်းတေထူပ်းၵမ်းလဵဝ်။ ဢၼ်ၼၼ်ႉၼႃႇ ပေႃးမၼ်းထူပ်းၶဝ်ႈၵႂႃႇယဝ်ႉၼႆၵေႃႈ ႁွင်ႉဝႃႈ ၼိရေႃးထသဵတ်ႈၸႃႇ။ ဢၼ်ၼႆႉ မျၢတ်ႈလွၼ်ႉတွၼ်းၵႄးၼႃႇ။ တွၼ်ႈၼင်ႇ သဵၼ်ႈတၢင်းတီႈႁဝ်းယၢင်ႈၵႂႃႇၵေႃႈ မၼ်းပေႃးမျၢတ်ႈလွၼ်ႉတွၼ်းၵႄးယဝ်ႉ ဢမ်ႇပႆႇလႆႈတိူဝ်းၼႆၵေႃႈ ႁဝ်းႁူႉႁၼ်သဵၼ်ႈတၢင်းမၼ်း ႁၼ်သၽႃႇဝသဵတ်ႈၸႃႇတီႈဢၼ်တႄႉ။ ဢၼ်ၼႆႉ ႁဝ်းၵိူတ်ႇမႃး ႁဝ်းဢမ်ႇသုမ်းၸၢတ်ႈႁဝ်းဢႃႈ။ တီႈၵႄႇသုတ်းမၼ်းၼႆႉၵေႃႈ ႁဝ်းၵေႃႈမီးၸိူဝ်ႉမီးၽၼ်း ၵူၺ်းၵႃႈ ဢမ်ႇလူဝ်ႇဝႃႈ ၼႃႈၼၼ်ႉ ႁႂ်ႈမၼ်းလႆႈမိူဝ်ႈၼႆႉ ဢမ်ႇလူဝ်ႇဝႃႈ ႁႂ်ႈမၼ်းလႆႈၼႃႈဝၼ်းၼႃႈလိူၼ်ၼႃႈပီၼႃႈၸၢတ်ႈၼႃႈသင်ဢႃႈ။ မိူဝ်ႈႁဝ်းယင်းတိုၵ်ႉမီးႁႅင်း လၵ်ႉၶၼႃႇယင်းတဵမ်ထူၼ်ႈၼႆႉၵေႃႈ တေလႆႈၶတ်းၸႂ် ႁႂ်ႈမၼ်းလႆႈ ႁႂ်ႈႁဝ်းၵူႈၵေႃႉၵူႈၵူၼ်းၼႆႉ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ၊ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ၊ ဢၼ်ႁဝ်းဝူၼ်ႉဢၼတ်ႉတ ဢၼတ်ႉတၼၼ်ႉၵေႃႈ ႁဝ်းတေလႆႈႁၼ်ၸဵပ်း၊ ဢၼ်ႁဝ်းဝူၼ်ႉဢၼတ်ႉတ ဢၼတ်ႉတၼၼ်ႉၵေႃႈ ႁဝ်းတေလႆႈႁၼ်တုၵ်ႉၶ။ ၵူႈၵေႃႉၵူႈၵူၼ်း ဢမ်ႇလူင်ဢမ်ႇလိုမ်း ဢၼတ်ႉတသၽေႃးၼႆႉ ဝူၼ်ႉၵႂႃႇလႆႈ။